ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ် 4 ၶိုၼ်ႈမႃးဝႃႈလႆႈယူႇ၊ လိူၼ် 5 ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 1 လိူၼ်ဢေႇပရႄႇ ပီ 2025 ၼႆႉၵေႃႈ ပဵၼ်ပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ႁူင်းလဝ်ႈဢိူင်ႇၵၢတ်ႇၵူႇ ဝဵင်းတူၼ်ႈတီး ၼႂ်းမိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းလႆႈမႃးမီးပၢင်ၵျၢင်ႉတိုဝ်းၵမ် ပိုတ်ႇပၢင်တြႃး။ ယွၼ်ႉပိူဝ်ႈၼၼ်ၼႆလႄႈ ၼိုင်ႈပီၼႆႉ ႁဝ်းၵေႃႈတေလႆႈႁဵတ်းမီးပၢင်တြႃးၼိုင်ႈပွၵ်ႈ ဢၼ်ႁဝ်းတေလႆႈဢွၼ်ၵၼ် လႆႈထွမ်ႇလႆႈယိၼ်း လႆႈၵျၢင်ႉလႆႈတိုဝ်းၵမ်ၵႂႃႇ ၼႂ်းၶူဝ်းလၢႆး တီႈၸဝ်ႈပေႃႈဢုၼ်ႇထီး ဝိၸိတထမ်ႇမ ၵေႃႉပဵၼ်သြႃႇသုမႃး ငဝ်ႈၵဝ်ႉႁဝ်းၼၼ်ႉၼႆႉ ဢွၼ်ႁဝ်းလႆႈမႃးတႄႇပထမ ၼႂ်းမိူင်းတႆးၼႆႉ ပဵၼ်တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်းတီႈၼႆႈ ပဵၼ်ဢွၼ်တၢင်းသုတ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းဝႃႈ လုၵ်ႉၵူႈဝၢၼ်ႈၵူႈမိူင်း လုၵ်ႉၵူႈတီႈၵူႈတၢင်းမႃးၼႆႉ လႆႈမႃးႁွတ်ႈၸွတ်ႇထိုင် တီႈဝတ်ႉဢၼတ်ႉတႁဝ်းတီႈၼႆႈၼႆႉ ဢၼ်ယေႃးၵီႇၵဝ်ႇႁဝ်းၶဝ်ၸဝ်ႈ ဢၼ်ႁဝ်းလႆႈယၢမ်ႈၽိုၵ်း ယၢမ်ႈၵျၢင်ႉတိုဝ်းၵမ်ၵၼ်မႃးၼႆႉၵေႃႈ တေလႆႈယၢမ်ႈၵၼ်မႃး ၵေႃႈမီး။ ဢၼ်ပႆႇယၢမ်ႈၵျၢင်ႉတိုဝ်းၵမ်တႄႉတႄႉ ဢမ်ႇလႆႈၶဝ်ႈၼႂ်းပၢင်တြႃး ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉၼႆၵေႃႈ ႁဝ်းၵေႃႈဢွၼ်ၵၼ်လႆႈမႃးၵျၢင်ႉတိုဝ်းၵမ်ၵႂႃႇ ၵွပ်ႈပိူဝ်ႈမၼ်းပဵၼ်ၶၢဝ်းယၢမ်း ဢၼ်သၢင်ႇထုၵ်ႇ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးပိုတ်ႇပၢင်တြႃးၵမ်းၼႆႉ ၵွပ်ႈပိူဝ်ႈႁဝ်းလႆႈမႃးမႄးၸႂ် မႄးသူပ်းမႄးတူဝ် ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၵတ်းယဵၼ် ၼင်ႇႁိုဝ်လႄႈ လွင်ႈတၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၼၼ်ႉ ပေႃးတေလႆႈမေႃဢုပ်ႇမေႃလၢတ်ႈ လွင်ႈဢၼ်ပွႆႇဝၢင်းၼိူဝ်ႉဝၢင်းတူဝ်ႁဝ်း ၼင်ႇႁိုဝ်လႄႈ ပေႃးတေလႆႈမေႃယူႇမေႃသဝ်းၵၼ်ၼၼ်ႉၼႆၵေႃႈ ၸင်ႇတေဢဝ်ၶူဝ်းလၢႆးၵျၢင်ႉတိုဝ်းၵမ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၽြႃးပိၺ်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈ။ လိူဝ်သေၼၼ်ႉ ဝႆႈသႃထိုင်ထမ်ႇမတြႃး သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ ဝႆႈသႃထိုင် ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ ယဝ်ႉၵေႃႈ ၵေႃႉပဵၼ်သြႃႇသုမႃးလူင်ႁဝ်း ပေႃႈဢုၼ်ႇထီး ဝိၸိတထမ်ႇမ။ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ႁဝ်းႁႃးလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉၼႆၵေႃႈ ပွင်ႇဝႃႈပဵၼ်ၸဝ်ႈတႆးႁဝ်း ပဵၼ်ၽူႈၵတ်ႉၶႅၼ်ႇၵေႃႉၼိုင်ႈ လႆႈႁႃတြႃးတူဝ်ထူပ်းမႃးလႄႈ ဢဝ်လႆႈမႃးသင်ႇသွၼ်ႁဝ်း။ ဢၼ်ႁဝ်းႁႃးပဵၼ်လုၵ်ႈၼွင်ႉတပႄးၼႆၵေႃႈ သမ်ႉၶိုၼ်းသိုပ်ႇသၢႆ မိူၼ်ၼင်ႇပဵၼ်တိုင်းပေႃႈတိုင်းမႄႈႁဝ်းၼၼ်ႉၼႃႇ သိုပ်ႇသၢႆဢၼတ်ႉတၵႂႃႇ ၼင်ႇႁိုဝ်လႄႈ မၼ်းပေႃးတေလႆႈၵတ်းယဵၼ်သၢမ်းသႂႃႇၵႂႃႇ တၢင်းၼႃႈၼၼ်ႉၼႆၵေႃႈ ႁဝ်းၸင်ႇလႆႈမႃးဢွၼ်ၵၼ်မႄးတူဝ်မႄးၸႂ် ၼင်ႇႁိုဝ်လႄႈ ဢၼ်မၼ်းၶုၼ်ႇမူဝ်းၼၼ်ႉ မၼ်းပေႃးတေၸိုၼ်ႈပွတ်ႇၶၢဝ်သႂ်၊ ဢၼ်လႂ်တီႈမၼ်းသုၵ်ႉယုင်ႈၼၼ်ႉၼႆ မၼ်းပေႃးတေလႆႈၼိမ်သဝ်း၊ ဢၼ်လႂ်တီႈမၼ်းမီးလွင်ႈတၢင်းတုၵ်ႉၶၼၼ်ႉ ၼင်ႇႁိုဝ်လႄႈ တုၵ်ႉၶမၼ်းပေႃးတေသုတ်း သုၶၼၼ်ႉပေႃးတေၵိူတ်ႇၼႆၵေႃႈ ၼႆႉၸွင်ႇႁဝ်းလႆႈမႃးယၢင်ႈတၢင်းၸွမ်း ဢၼ်ၼႆႉ ဢရိယမၵ်ႉၵပႅတ်ႇပိူင်။ ယွၼ်ႉပိူဝ်ႈၼၼ် ၼႂ်းပၢင်တြႃး ပွၵ်ႈၵမ်းထူၼ်ႈၼႆႉၵေႃႈ ပိူဝ်ႈႁဝ်းလႆႈပိုတ်ႇမႃးၶၢဝ်းယၢမ်းၵေႃႈႁိုင်ဢႃႈ ဢဝ်တင်ႈတႄႇ ယေႃးၵႃႇတၢင်းၸဵပ်းတၢင်းပဵၼ်မႃး တင်ႈတႄႇပီ 2019 မႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵေႃႈပဵၼ်ၶၢဝ်းယၢမ်းလၢႆပီ 5 ပီ 6 ပီမႃးၼႃႇ ႁဝ်းဢမ်ႇလႆႈပိုတ်ႇပၢင်တြႃးမႃး။ ၵမ်းၼႆႉၵေႃႈ ႁဝ်းလႆႈသမ်ႉၶိုၼ်းမႃးတႄႇငဝ်ႈပိုတ်ႇၶိုၼ်း။ ယွၼ်ႉပိူဝ်ႈၼၼ်ၼႆလႄႈ ဢၼ်ႁဝ်းႁႃးၵူႈၵေႃႉ လႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ဢၼ်ႁဝ်း ၵေႃႈပိူဝ်ႈသၽႃႇဝ ၼႂ်းမိူင်းႁူမ်ႈတုမ်ႁဝ်းၼႆႉၼႆႉၵေႃႈ ပဵၼ်တီႈဢၼ် ၵိူတ်ႇသင်ႇဝေႇၵတြႃးလူင် ပဵၼ်တီႈဢၼ်မွင်ၸႂ်လီမွင်ၸႂ် တီႈဢၼ်ႁဝ်းလႆႈထွမ်ႇလႆႈယိၼ်းလႆႈလူလႆႈတူၺ်းၼၼ်ႉ တီႈဢၼ်ၽႅၼ်ႇလိၼ်သၼ်ႇ ၽႅၼ်ႇလိၼ်မိူင်းသၼ်ႇၵႂႃႇ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းႁူမ်ႈတုမ်ႁဝ်းၼႆႉ ပေႃးပဵၼ်ဢၼ်လူႉဢၼ်ၵွႆၵႂႃႇ တင်းယႂ်ႇတင်းၼမ် ဝႃႈၸဝ်ႈသင်ႇၶႃႇရႁၢၼ်း ဝတ်ႉဝႃးၽႃသိူဝ်ႇ တီႈၼႂ်းမိူင်းႁူမ်ႈတုမ် ၼႂ်းမိူင်းမႃႇလေးပၵၢၼ်ႇၼၼ်ႉၼႆႉၵေႃႈ ပဵၼ်တီႈဢၼ်လႆႈလူႉလႆႈသၼ်ႇ ၵွပ်ႈပိူဝ်ႈႁႅင်းလိၼ်သၼ်ႇၼၼ်ႉ မၼ်းမီးယူႇ 7.7 ၼၼ်ႉလႄႈ မၼ်းႁႅင်းပူၼ်ႉၼႃႇလႄႈ ပိူၼ်ႈပေႃးလႆႈလူႉလႆႈၵူၼ်ႇလႆႈလွႆလႅဝ်ပင်းၵႂႃႇၼႆႉ ဢၼ်ၼႆႉၵေႃႈ ႁဵတ်းႁႂ်ႈပဵၼ်သင်ႇဝေႇၵတြႃးၶွင်ႁဝ်းဢၼ်ၼိုင်ႈ။ ၵွပ်ႈပိူဝ်ႈ သႃႇသၼႃႇပုတ်ႉထ ၵႂၢမ်းတြႃးပဵၼ်ၸဝ်ႈႁဝ်းၼႆႉ မၼ်းၸႅၵ်ႇၸိူဝ်ႉၶိူဝ်း ၵဝ်ပဵၼ်ၶိူဝ်းတႆး ၵဝ်ပဵၼ်ၶိူဝ်းမၢၼ်ႈ ၵဝ်ပဵၼ်ၶိူဝ်းပဢူဝ်း ၵဝ်ပဵၼ်ၶိူဝ်းၶႄႇ ၶိူဝ်းထႆး ဢမ်ႇၸႂ်ႈ။ ပေႃးပဵၼ် ယၢင်ႈၸွမ်းသဵၼ်ႈတၢင်းပုတ်ႉထ ၵႂၢမ်းတြႃးပဵၼ်ၸဝ်ႈၼၼ်ႉ ပဵၼ်ၵူၼ်းၶွင်ပုတ်ႉထ ၵႂၢမ်းတြႃးပဵၼ်ၸဝ်ႈႁဝ်းသဵင်ႈသဵင်ႈၼေႃႈ။ ၵွပ်ႈပိူဝ်ႈ ၵၢၼ်ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉၼႆႉၵေႃႈ မၼ်းပဵၼ်ၵၢၼ်ပုၼ်ႈတႃႇ ၶိုဝ်းႁဝ်းပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈ မၼ်းဢမ်ႇၸႂ်ႈပဵၼ်ၵၢၼ်ၼႆႉ ငၢၼ်းယေး ၵၢၼ်သီးပွႆးယေး ပဵၼ်ၵၢၼ်လူႇမူးယေး မၼ်းဢမ်ႇၸႂ်ႈၼႆႉ မၼ်းပဵၼ်ၵၢၼ်သႃႇသၼႃႇယေး မၼ်းပဵၼ်ၵၢၼ်တႃႇႁဵတ်းတီႈ ႁဵတ်းႁႂ်ႈႁဝ်းၵတ်းယဵၼ်ၸိုၼ်ႈပွတ်ႇၶၢဝ်သႂ်ၵႂႃႇ။ လႄႈၵေႃႈ ပိူဝ်ႈၼၼ်ၼႆႉ ဢဝ်လွင်ႈတၢင်းဢၼ်ၼႆႉယဝ်ႉလႄႈ ဢၼ်ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းတူၼ်ႈၼႆႉၼႆႉၵေႃႈ ဢၼ်ႁဝ်းလႆႈလူႇလႆႈတၢၼ်းၼႆႉသင် ဢၼ်ႁဝ်းလႆႈၼင်ႈၵမ်ႇမထၢၼ်း ၵျၢင်ႉတိုဝ်းၵမ်ၵႂႃႇၼႆႉၵေႃႈ ယိူင်းဢၢၼ်း သူင်ႇပၼ်ထိုင် ဝေႇၼေယျသတ်ႉတဝႃႇ တီႈဢၼ်ၶဝ်လႆႈလူႉတၢႆၵႂႃႇ တင်းၼမ်ၼၼ်ႉ ၼႂ်းမိူင်းႁူမ်ႈတုမ်ၼႃႇ ၼႂ်းမိူင်းတီႈဢၼ်ႁဝ်းလႆႈထွမ်ႇလႆႈငိၼ်းမႃး ဢဝ်တင်ႈတႄႇဝၼ်းထီႉ 28 မႃးၼၼ်ႉၼႆႉၵေႃႈ ဢၼ်ၼႆႉၵေႃႈပဵၼ်ၵုသူဝ်ႇယႂ်ႇ။ ႁဝ်းဢမ်ႇမီးငိုၼ်းမီးၶမ်း တႃႇတေၵႂႃႇလူႇၵႂႃႇတၢၼ်းၼႆသေတႃႉၼႆၵေႃႈ ႁဝ်းဢမ်ႇၸၢင်ႈဝႃႈ ႁဝ်းလႆႈယၢမ်ႈပဵၼ်ပီႈပဵၼ်ၼွင်ႉ ယၢမ်ႈပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းၵၼ်မႃးၵေႃႈပဵၼ်လႆႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉ ဢမ်ႇယၢမ်ႈပဵၼ်လုၵ်ႈပဵၼ်လၢၼ် ယၢမ်ႈပဵၼ်ၽူဝ်ပဵၼ်မေးၵၼ်ၼႆႉ ဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ်ၼႆ တီႈဢၼ်ၵူၼ်းလႆႈလူႉႁၢႆတၢႆၵႂႃႇၼၼ်ႉၼႆၵေႃႈ ႁဝ်းၵေႃႈယိူင်းဢၢၼ်း လူႇတၢၼ်းထိုင် ဢၼ်ႁဝ်းလႆႈမႃးၼင်ႈၵျၢင်ႉတိုဝ်းၵမ်တြႃးၼၼ်ႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈၵႅၼ်ႇမႃးၼႆၵေႃႈ ႁဝ်းၵေႃႈယႃႇပေၽိုၼ်ႉၼၼ်ႉၼႃႇၼေႃႈ။ ႁဝ်းဝႆႉၸႂ်လီလီငၢမ်းငၢမ်းၼႆၵေႃႈ လွင်ႈတၢင်းဢၼ်ႁဝ်းယိူၼ်ႉၶၼ်ႇထီႇ ဢၼ်ႁဝ်းဢမ်ႇၽိုၼ်ႉၼိုင်တူင်ႉၼႆႉ ၵုသူဝ်ႇတၢင်းလီ တင်းပိုၵ်းတင်းမူတ်းတင်းသဵင်ႈၼႆႉ ၶိုဝ်း ဢၼ်ၵူၼ်းလႆႈလူႉလႆႈတၢႆၵႂႃႇ ဢမ်ႇတၼ်းၶုၵ်းၸႂ်လႆႈၵုသူဝ်ႇ ဢမ်ႇတၼ်းၶုၵ်းၸႂ်လႆႈဢၵုသူဝ်ႇ ၵိုင်ႉၵၢင်ႉပဵၼ်ၽေး တၢႆၽႅၼ်ႇလိၼ်သၼ်ႇၵႂႃႇ ဝတ်ႉဝႃးၽႃသိူဝ်ႇ ပေႃးလူမ်ႉပေႃးၵွႆ ႁေႃႁိူၼ်းပေႃးတဵင်ပေႃးတွႆၵႂႃႇ ဢမ်ႇဝႃႈၶႄႇဝႃႈတႆး ဢမ်ႇဝႃႈမၢၼ်ႈၼႃႇ မၼ်းလိူၵ်ႈၵေႃႉလိူၵ်ႈၵူၼ်းၼႃႇ မၼ်းလိူၵ်ႈၽူႈယိင်းၽူႈၸၢႆး မၼ်းလိူၵ်ႈမုၼ်ၸဝ်ႈဢႃႈ မၼ်းၺႃးၵၼ်မူတ်းဢႃႈ မႄႈၶၢဝ်ၵေႃႈတၢႆဢႃႈ မုၼ်ၸဝ်ႈၵေႃႈတၢႆဢႃႈ ၵူၼ်းၸၢႆးၵူၼ်းယိင်းတၢႆမူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၵေႃႈဢဝ်လွင်ႈတၢင်း ဢၼ်ႁဝ်းလႆႈမႃးပိုတ်ႇပၢင်တြႃးၵမ်းၼႆႉၼႆလႄႈ ၵွပ်ႈပိူဝ်ႈပၢင်တြႃးႁဝ်းၼႆႉ မၼ်းဢမ်ႇၸႂ်ႈပဵၼ်ပၢင်မူၼ်ႈပၢင်ပျေႃႇပၢင်သိူဝ်းၼႆႉ မၼ်းဢမ်ႇၸႂ်ႈပဵၼ်ပၢင်လဵင်ႉလဝ်ႈလဵင်ႉယႃႈ ဢမ်ႇၸႂ်ႈဝႃႈပၢင်ၵႃႈၵၢင် ပၢင်ၽွၼ်ႉၵၼ် မၼ်းဢမ်ႇၸႂ်ႈၼႆႉ မၼ်းပဵၼ်ပၢင်ပုၼ်ႈတႃႇ တီႈႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ။ ၵွပ်ႈပိူဝ်ႈၼၼ် ပေႃးယင်းတိုၵ်ႉတေမႃးၵိူတ်ႇပဵၼ်ၵူၼ်းယူႇၵေႃႈ တေတုၵ်ႉၶယူႇတိၵ်းတိၵ်းဢႃႈ ပဵၼ်မဵဝ်းႁိုဝ်ၵေႃႈ တုၵ်ႉၶယူႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ႁဝ်းဢမ်ႇပႆႇပိၵ်ႉဢပႄႇသီႇၽုမ်ႇမိလႆႈ ဢမ်ႇပႆႇပိၵ်ႉၽတ်ႉတူၼိပ်ႉပၢၼ်ႇလႆႈ ဢမ်ႇပႆႇပိၵ်ႉၼႆႉ ၽတ်ႉတူဢပႄႇသီႇၽုမ်ႇမိလႆႈ ယဝ်ႉၵေႃႈ ဢမ်ႇပႆႇပိုတ်ႇၽတ်ႉတူၼိပ်ႉပၢၼ်ႇလႆႈ တိူဝ်ႉၼၼ်ႉၼႆၵေႃႈ ႁဝ်းၵေႃႈတေလႆႈႁွင်ႉလႆႈႁႆႈ ဢၼ်ႁဝ်းလႆႈၸူမ်းၼႃႇလႄႈ ပေႃးလႆႈႁွင်ႉလႆႈႁႆႈလႄႈသင် ဢၼ်ႁဝ်းလႆႈၶီၸႂ်မွင်ၸႂ်လႄႈ ပေႃးလႆႈႁွင်ႉလႆႈႁႆႈလႄႈသင်ၼႆ ၼမ်ႉႁူၼမ်ႉတႃႁဝ်း ၼမ်လိူဝ်သေၼမ်ႉပၢင်ႇလၢႆႇဝႃႈ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆမႃးၼၼ်ႉ လိူဝ်သေၼၼ်ႉၼႆ လိူတ်ႈႁဝ်းၼၼ်ႉ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇၵွၼ်ႇၼႆဝႃႈ ဢၼ်ႁဝ်းလႆႈလူႉလႆႈတၢႆၼႆႉ ပေႃးမိူဝ်ႈလႂ်ႁဝ်းဢမ်ႇပိၵ်ႉဢပႄႇသီႇၽုမ်ႇမိလႆႈၼႆ ႁဝ်းတေလႆႈပဵၼ်ၸိူင်ႉၼႆ တိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ ၵွပ်ႈပိူဝ်ႈဢၼ်သုင်သုတ်း ပုတ်ႉထၽြႃးပဵၼ်ၸဝ်ႈၵူႈသူႇသူႇၼႆႉ ၼင်ႇႁိုဝ်လႄႈ ႁဝ်းႁႃးၼႆႉ ပေႃးတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ဝႃႈၼၼ်ႉ ထိုင်တီႈလႆႈမႃးဢွၼ်ၵၼ်ၵျၢင်ႉတိုဝ်းၵမ်တြႃး။ လႄႈၵွပ်ႈပိူဝ်ႈၼၼ် မၼ်းပဵၼ်ၶေႃႈဢၼ်လမ်ႇလွင်ႈ ပုၼ်ႈတႃႇႁဝ်းႁႃးၵူႈၵေႃႉၵေႃႉ။ မၼ်းဢမ်ႇၸႂ်ႈဝႃႈ ႁဝ်းႁဵတ်းလႄႈ ပိူၼ်ႈတေၸၢင်ႈမႃးယႃႉမႃးၵဝ်း မႃးၸူၼ်မႃးႁိမ်ႁဝ်း ဢမ်ႇၸႂ်ႈ။ ဢၼ်ႁဝ်းႁဵတ်းၵေႃႈ ပုၼ်ႈတႃႇတူဝ်ႁဝ်း တူဝ်ၽႂ်တူဝ်မၼ်းၵူၺ်းၼင်ႇၵဝ်ႇ။ ဢမ်ႇမီးၽႂ်တႃႇတေမႃးယႃႉမႃးၸူၼ်။ ဢမ်ႇၸႂ်ႈဝႃႈ ႁဝ်းႁဵတ်းၼမ်လႄႈ ႁဝ်းတေၽိူဝ်ႇပိူၼ်ႈၵေႃႈ ဢမ်ႇၽိူဝ်ႇလႆႈ။ ၵူၺ်းၵႃႈ ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈႁဵတ်းတႄႉ ပေႃးၶဝ်ႁူႉၸၵ်းသႃႇထုၵေႃႈ မေႃလႆႈယူႇၼင်ႇၵဝ်ႇဢႃႈ။ မဵဝ်းဢၼ်ၽေးၵိုင်ႉၵၢင်ႉပဵၼ်ၵႂႃႇ ၸၢင်ႈဝႃႈၼႃႇ ၵေႃႈပဵၼ်သင်ႁဝ်းဢမ်ႇႁူႉၼႃႇ။ မၢင်ၵေႃႉၵေႃႈ ၵႂႃႇၸွမ်းၵုသူဝ်ႇ မၢင်ၵေႃႉၵေႃႈ ၵႂႃႇၸွမ်းဢၵုသူဝ်ႇ ႁဝ်းၵေႃႈဢမ်ႇႁူႉဢမ်ႇလၢမ်းလႆႈၼႃႇၼေႃႈ။ လွင်ႈမၼ်းပဵၼ်ၵႂႃႇယဝ်ႉၼႆလႄႈ ၼင်ႇႁိုဝ်လႄႈ ဢၼ်ႁဝ်းႁႃးလႆႈမႃးပိုတ်ႇပၢင်တြႃးၼၼ်ႉ ဢမ်ႇဝႃႈပဵၼ်ၶိူဝ်းလႂ်မဵဝ်းလႂ်ၼႆၵေႃႈ ႁႂ်ႈၶဝ်ပေႃးလႆႈပူၼ်ႉတုၵ်ႉၶ လႆႈထိုင်သုၶ တီႈၵတ်းယဵၼ်။ ပေႃးၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ၶဝ်ၵေႃႈပူၼ်ႉၼင်ႇၵဝ်ႇဢႃႈ။ ႁဝ်းဢမ်ႇၸၢင်ႈဝႃႈၼေႃႈ ႁဝ်းယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃးႁႃႉ ယၢမ်ႈပဵၼ်ၸိူဝ်ႉပဵၼ်ၶိူဝ်းၵၼ်မႃး ယၢမ်ႈပဵၼ်လုၵ်ႈပဵၼ်ၽူဝ်ပဵၼ်မေးၵၼ်မႃး ႁဝ်းၵေႃႈဢမ်ႇၸၢင်ႈဝႃႈၼႃႇ။ မၼ်းမီးလွင်ႈတၢင်းၵွင်ႉၵၢႆႇၵၼ်ဝႆႉၼႆၵေႃႈ ဢမ်ႇၸၢင်ႈဝႃႈ။ ဢၼ်ၼႆႉ ၸွင်ႇတေဝႃႈ ႁႂ်ႈလႆႈမီးၸႂ်မဵတ်ႉတႃႇၵရုၼႃႇ ဢၼ်ယႂ်ႇဢၼ်ၵႂၢင်ႈ လိူဝ်သေဢဝ်လွင်ႈတၢင်းၼႆႉလႄႈ ပၼ်ၵႄႈၼႃႇၼေႃႈ။ ဢၼ်ႁႃတၢၼ်ႇႁဝ်းတေပၼ်လႆႈၼႆႉ လိူဝ်သေဝႃႈ ဢဝ်မဵတ်ႉတႃႇ ဢၼ်ႁဝ်းလႆႈၵျၢင်ႉတိုဝ်းၵမ် ၵွပ်ႈပိူဝ်ႈႁဝ်းႁဵတ်းၼႃႇ ၸင်ႇတေပၼ်လႆႈၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းၵေႃႈ ဢမ်ႇၸၢင်ႈပၼ်ၼင်ႇၵဝ်ႇ။ ယူႇယူႇလႄႈ လၢတ်ႈၵၼ်ၼႆ မွၵ်ႇၵၼ်ၼႆ ၵၢၼ်ႁဝ်းသမ်ႉဢမ်ႇႁဵတ်းလႄႈ ႁဝ်းပၼ်တႄႉၵေႃႈ ပိူၼ်ႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းမႃးၵၢၼ်တြႃးၼႆႉ မၼ်းပဵၼ်ၵၢၼ်ထွတ်ႈၵၢၼ်မျၢတ်ႈ ဢၼ်ႁဝ်းလႆႈလူႇၶဝ်ႈသွမ်းၽၵ်းသွမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ယႃႇပေဝူၼ်ႉပုၼ်ႈတႃႇလူႇႁဝ်းႁင်းၵူၺ်းၵူၺ်း ၼင်ႇႁိုဝ်လႄႈ ဝေႇၼေယျသတ်ႉတဝႃႇ တီႈဢၼ်ပိူၼ်ႈလႆႈလူႉႁၢႆတၢႆၵႂႃႇၼၼ်ႉ ၼင်ႇႁိုဝ်ၶဝ်ပေႃးတေလႆႈႁပ်ႉၽွၼ်းလီၵုသူဝ်ႇၼၼ်ႉၼႆၵေႃႈ ႁဝ်းၵေႃႈၶုၵ်းၸႂ်လႆႈလႄႈ ယိူင်းဢၢၼ်းထိုင်ၶဝ်။ ပေႃးႁဝ်းဢမ်ႇယိူင်းဢၢၼ်းထိုင်ၶဝ်ၼႆၵေႃႈ ၶဝ်ဢမ်ႇလႆႈၼင်ႇၵဝ်ႇဢႃႈ။ ပေႃးႁဝ်းယိူင်းဢၢၼ်းထိုင်ၶဝ် ပေႃးဢမ်ႇၸၢင်ႈဝႃႈၼႃႇ ၵူၼ်းတီႈဢၼ်ႁဝ်းႁူႉၸၵ်းၵေႃႈၸၢင်ႈမီးဢႃႈ။ ပေႃးၶဝ်ႁူႉၸၵ်းသႃႇထုဢဝ်ၼႆၵေႃႈ ၶဝ်ပူၼ်ႉၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးထိုင်တီႈမိူဝ်ႈလူႉတၢႆၵႂႃႇယဝ်ႉၼႆ မိူဝ်ႈတိုၵ်ႉပဵၼ်ၽီပဵၼ်ၽဵတ်ႇယူႇၼၼ်ႉ မၼ်းၸၢင်ႈၵႂႃႇတၢင်းလႂ်ဝႃႈ မွင်းၵုသူဝ်ႇဝႆႉဝႃႈ။ ပေႃးဝႃႈယူႇယူႇ ႁဝ်းသမ်ႉၵိုင်ႉၵၢင်ႉၼႆ ပၼ်ၵႂႃႇၼႆၵေႃႈ ပေႃးၶဝ်ႁပ်ႉလႆႈၼႆၵေႃႈ ပေႃးၶဝ်သႃႇထုၼႆၵေႃႈ မေႃပူၼ်ႉၼင်ႇၵဝ်ႇဝႃႈ။ ဢၼ်ၼႆႉၵေႃႈ ဢဝ်လွင်ႈတၢင်းၼႆႉ ၵွပ်ႈပိူဝ်ႈမၼ်းသမ်ႉပဵၼ်ၶၢဝ်းယၢမ်း ဢၼ်ႁဝ်းလႆႈမႃးပိုတ်ႇပၢင်တြႃးလႄႈ မၼ်းၵေႃႈသမ်ႉပဵၼ်တီႈဢၼ် သၽႃႇဝၽႅၼ်ႇလိၼ် သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းမၢၼ်ႇ မၼ်းသၼ်ႇၶွၼ်းမႃးယဝ်ႉၼႆလႄႈ မၼ်းၵိုင်ႉၵၢင်ႉပဵၼ်ၵႂႃႇၼႆၵေႃႈ ၵွပ်ႈပိူဝ်ႈ တိုၼ်းဝၢၼ်ႈတိုၼ်းမိူင်း တိုၼ်းလူင်ၵမ်ႇၽႃႇၵေႃႈ ပိူၼ်ႈမႃးၸွႆႈၵၼ်မူတ်းမူတ်းၼႃႇ။ ဢဝ်တင်ႈတႄႇမိူင်းၶႄႇ မိူင်းတၢင်းဝၼ်းတူၵ်းဝၼ်းဢွၵ်ႇ ၵူႈဝၢၼ်ႈၵူႈမိူင်း ပိူၼ်ႈၵေႃႈမႃးၸွႆႈၵၼ်။ ဢၼ်ၼႆႉႁဝ်းၵေႃႈ လိူဝ်သေဢဝ်ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်တြႃးလႄႈသင် ဢၼ်ႁဝ်းလႆႈႁဵတ်းဝေႇယႃႇဝိတ်ႉၸ ယဝ်ႉၵေႃႈလႆႈလူႇၶဝ်ႈသွမ်းၽၵ်းသွမ်း ၼႆလႄႈသင် ၼႆယိူင်းဢၢၼ်းႁဝ်းလႆႈႁဵတ်းယူႇၼႆၼႆၵေႃႈ ၶဝ်ပေႃးလႆႈပူၼ်ႉတုၵ်ႉၶ ထိုင်သုၶၵတ်းယဵၼ်။ ဢၼ်ႁဝ်းပၼ်ၼႆႉ ယႃႇပေထၢင်ႇဝႃႈမၼ်းတေမေႃယွမ်းၼႆႉ ပၼ်ၼမ်ၵိူဝ်ႈၵေႃႈ မၼ်းသမ်ႉၵိုၼ်းၼမ်ၶႃႈၼၼ်ႉဝႃႈ။ မိူၼ်ႁဝ်းမီးၽၵ်း မီးယွတ်ႈၼၼ်ႉၼႃႇ ပေႃးႁဝ်းၵႂႃႇယၵ်ႉၼႆႉ ယႃႇပေၵူဝ်မၼ်းတေတၢႆဝႃႈ မၼ်းတိုၼ်းၼေႃႇၶိုၼ်ႈတိၵ်းတိၵ်းဝႃႈ။ ၵုသူဝ်ႇတၢင်းလီၼၼ်ႉ မဵတ်ႉတႃႇဝႃႈၼၼ်ႉ ႁဝ်းလူဝ်ႇမေႃပၼ်တိၵ်းတိၵ်းဝႃႈ။ ပေႃးပၼ်ယဝ်ႉၵေႃႈ တႃႇမၼ်းတေႁၢႆလၢႆလႄႈ မၼ်းတေယွမ်းၼႆႉ မၼ်းမီးဝႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢဝ်လွင်ႈတၢင်းဢၼ်ၼႆႉၼေႃႈ ၵွပ်ႈပိူဝ်ႈမၼ်းသၢင်ႇထုၵ်ႇၸွမ်းၵၼ်ယဝ်ႉလႄႈ ႁဝ်းၵေႃႈ လိူဝ်သေဢဝ် ဢၼ်ၵၢၼ်ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းၼႆႉ ပွၵ်ႈၵမ်းထူၼ်ႈသၢမ်ၼႆႉလႄႈ ဢၼ်ႁဝ်းႁႃးလႆႈမႃးလူႇမႃးတၢၼ်း လႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ယိူင်းဢၢၼ်းဢၼ်ၼႆႉလႄႈ ၶိုဝ်းၶဝ်ပေႃးလႆႈပူၼ်ႉတုၵ်ႉၶ လႆႈထိုင်သုၶၵတ်းယဵၼ်ၼႆၵမ်း။ ဢၼ်ၼႆႉၵေႃႈပဵၼ်တီႈမၢႆတွင်းဢၼ်ၼိုင်ႈ ယဝ်ႉၵေႃႈပဵၼ်တီႈဢၼ်ႁဵတ်းႁႂ်ႈႁဝ်းသင်ႇဝေႇၵတြႃး ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႃႇ ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈ ဢမ်ႇပူၼ်ႉလႆႈၼႃႇ။ ပေႃးထိုင်ၶၢဝ်းယၢမ်းလူဝ်ႇတၢႆၵေႃႈ ၵႃႈၵႃႈတေလႆႈတၢႆဢႃႇ။ ယူႇၼႂ်းၼမ်ႉပၢင်ႇလၢႆႇလူင်ၵေႃႈ ဢမ်ႇပူၼ်ႉလႆႈဝႃႈ၊ ယူႇၼႂ်းထမ်ႈၼႂ်းႁူးၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းၵေႃႈထုၵ်ႇလီဢဝ်ပဵၼ်သင်ႇဝေႇၵတြႃးႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်ပဵၼ်ၼၼ် မိူဝ်ႈပၢၼ်ၵူႈပွၵ်ႈပွၵ်ႈပူၼ်ႉမႃးၼၼ်ႉၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ၽိင်ႈထုင်းၶွင်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ပေႃးတေၵႂႃႇၵျၢင်ႉတိုဝ်းၵမ်တြႃးတီႈလႂ်ၼႆၵေႃႈ 40 ၽွင်ႈ 50 ၽွင်ႈ 400-500 ၽွင်ႈ မႃးယွၼ်းဢဝ်ၶေႃႈတြႃးဝႃႈ မိူဝ်ႈလဵဝ်ၼႆႉ ၶႃႈပဵဝ်ၶဝ်တေမိူဝ်းၶဝ်ႈဝႃႇဢဝ်ဝႃႇတီႈၼႆႈ ဢဝ်ဝႃႇတီႈထမ်ႈတီႈၼႆႈ ဢဝ်ဝႃႇတီႈၼႂ်းမိူင်းၼေႇၸပ်းတီႈၼႆႈ မႃးယွၼ်းၶေႃႈတြႃးၽြႃးပဵၼ်ၸဝ်ႈၶႃႈၼႆ ၽြႃးပဵၼ်ၸဝ်ႈၵေႃႈ ဢဝ်တြႃးပၼ်ၶဝ်ၵႂႃႇ ၼႂ်းၽူႈတီႈပၵ်ႉၶိယ 37 ၼၼ်ႉ ပွၵ်ႈၵေႃႈဝႃႈၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင် မၢင်ၵေႃႉၵေႃႈဢဝ်လွင်ႈတၢင်းဝိပသ်သၼႃႇ လွင်ႈတၢင်းသတိပထၢၼ်ႇသီႇ သမပထၢၼ်ႇသီႇ ယူႇၸိူဝ်းၼႆႉ ၽူႈၸင်ႇၵႃႉၸဵတ်း မၼ်းၵေႃႈယဝ်ႉတႄႉ လွင်ႈတၢင်းမိုတ်ႈၵူၺ်းၵေႃႉလႂ်ၵေႃႉၼၼ်ႉၼႆလႄႈ ၵေႃႈပၼ်ၵႂႃႇ။ ပေႃးပၼ်ၵႂႃႇယဝ်ႉၼႆ ၽိင်ႈထုင်း ပေႃးဝႃႈဢွၵ်ႇဝႃႇမႃးယဝ်ႉၼႆ သမ်ႉတေလႆႈပွၵ်ႈၶိုၼ်းမႃး မႃးၵၼ်ႇတေႃးၽြႃးပဵၼ်ၸဝ်ႈဢေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မီးၸဝ်ႈသင်ႇၶႃႇၸုမ်းၼိုင်ႈၼႆႉ လုၵ်ႉဢဝ်တီႈၼမ်ႉပၢင်ႇလၢႆႇ ၶီႇႁိူဝ်းမႃးဝႃႈ ၵႃႈၸူဝ်ႈတေမႃးထိုင် မၼ်းၵေႃႈထိုင်ၶၢဝ်းယၢမ်းဢွၵ်ႇဝႃႇယဝ်ႉလႄႈ ပေႃးမႃးထိုင်ၼမ်ႉပၢင်ႇလၢႆႇယဝ်ႉၼႆၼႆႉ ႁိူဝ်းၼႆႉ ၵိုင်ႉၵၢင်ႉၵိုတ်းပႅတ်ႈၼႂ်းၼမ်ႉပၢင်ႇလၢႆႇဝႃႈ။ ၵႃႈၼႆႉ ပေႃးၵိုင်ႉၵၢင်ႉၵိုတ်းပႅတ်ႈယဝ်ႉၼႆတႄႉၵေႃႈ မၼ်းၵႂႃႇဝႃႈ ႁိူဝ်းၼႆႉ ၶဝ်ၸင်ႇတေဝႃႈ ၸိုဝ်ႈၵေႃႈ မၼ်းမီးၵူၼ်းလီဝႃႈ မၼ်းမီးၵူၼ်းမၼ်း လႆႈႁဵတ်းဢၵုသူဝ်ႇၵၢမ်ႇဝႆႉလႄႈ ၵွပ်ႈပိူဝ်ႈၼၼ်လႄႈ မၼ်းတေမီးၽႂ်ၼိုင်ႈၵေႃႉၼိုင်ႈၵေႃႉ ႁဝ်းၸူၵ်းမေးတူၺ်းၼႆဝႃႈ ပေႃးၸူၵ်းၵႂႃႇၸူၵ်းမႃး သမ်ႉၵႂႃႇၺႃးသႂ်ႇမေးၸဝ်ႈႁိူဝ်းတိၵ်းတိၵ်းဝႃႈ ၶဝ်ၵေႃႈသမ်ႉမႃးၼႃႇမၼ်းၼၼ်ႉၼႃႇ ဢမ်ႇပႆႇၽွမ်ႉတိူဝ်ႉဝႃႈ ၸူၵ်းသၢမ်ပွၵ်ႈၵေႃႈ ၺႃးတင်းသၢမ်ပွၵ်ႈဝႃႈ။ ပေႃးပဵၼ်ၼၼ်ၼႆ တေဢွၼ်ၵၼ်တၢႆသဵင်ႈယဝ်ႉၼႆ ၵွပ်ႈပိူဝ်ႈမၼ်းႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီဝႆႉလႄႈ မၼ်းလႆႈၶႃႈမိူဝ်း ၸိုဝ်ႈၵေႃႈ ၵႃႈၵႃႈတေလႆႈဢဝ်မၼ်းဝိုတ်ႉတူၵ်းၼမ်ႉမႃးၼႆ ပေႃးဢမ်ႇဝိုတ်ႉတူၵ်းၼမ်ႉ တင်းလၢႆၵႂႃႇၼႆၼႆ ႁဝ်းတေတၢႆၵၼ်သဵင်ႈသဵင်ႈဢႃႈ။ ပေႃးပဵၼ်ၼၼ်ၼႆ ၶူဝ်းလဵင်းဢၼ်မၼ်းမီးၵႃႈမီးၶၼ်ၵေႃႈ ဢဝ်ဢွၵ်ႇသဵင်ႈသဵင်ႈ။ ပေႃးဢဝ်ဢွၵ်ႇသဵင်ႈသဵင်ႈယဝ်ႉၼႆၵေႃႈ ၼင်ႇႁိုဝ်လႄႈ ဢမ်ႇလႆႈယိၼ်းသဵင်ႁွင်ႉမၼ်းၼၼ်ႉၼႆၵေႃႈ မၼ်းဢဝ် ပိူၼ်ႈၸင်ႇတေဢဝ်ၵေႃႉၽူဝ်မၼ်းၼၼ်ႉၼႃႇ ၸင်ႇတေဢဝ်မတ်ႉမၼ်းၼႆလႄႈ မတ်ႉပႃး တူဝ်ပႃးၶေႃးမၼ်းၼႆလႄႈ ဢဝ်ဢုမ်သႂ်ႇမၢၵ်ႇႁိၼ်ဝႆႉၼၼ်ႉၼႃႇ ဢဝ်ဝိုတ်ႉလူင်းၸူမ်ၼမ်ႉၵႂႃႇ ၼင်ႇႁိုဝ်လႄႈ မၼ်းတေဢမ်ႇၽူးၶိုၼ်းၼၼ်ႉ။ ၵေႃႈၼႆ ႁိူဝ်းၶဝ်ၼႆႉ ၸင်ႇတေၵႂႃႇလႆႈဝႃႈ။ ဢၼ်ၼႆႉၵေႃႈ ပိူင်ၼိုင်ႈဝႃႈ ၸဝ်ႈသင်ႇၶႃႇရႁၢၼ်းၶဝ် ၵႂႃႇထူပ်းမႃး။ ၵေႃႈၼႆ ၸဝ်ႈသင်ႇၶႃႇရႁၢၼ်း တင်းၸုမ်းၼိုင်ႈ သမ်ႉလုၵ်ႉဢဝ်တီႈ ၼႂ်းထိူၼ်ႇၼႂ်းပႃႇၼႂ်းလွႆမႃးၼႆႉ သမ်ႉမႃးႁၼ်ဝၢၼ်ႈဝၢၼ်ႈၼိုင်ႈလႄႈ ၶဝ်ၵေႃႈ ပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉလႄႈ ၶဝ်ၵေႃႈ လႆႈတုင်းသွမ်းႁႂ်ႈၵိၼ်ၼႂ်ၸဝ်ႉဢေႃႈ။ ၵေႃႈၼႆ ၸဝ်ႈၵူၼ်းၼႂ်းဝၢၼ်ႈၶဝ် သမ်ႉၽိတ်ႈပၢင်းဝႆႉဝႃႈ ဢေႃႈ ပေႃးဝႃႈၶဝ်ႈဝၼ်းမႃး ၶႃႈပႄႉၶဝ်တေၵၢပ်ႈဢဝ် ၶႅၼ်းတေႃႈ ပၢင်းၸဝ်ႈၶဝ် လိုဝ်ႈသဝ်း ၵိၼ်ၼမ်ႉ ၵိၼ်သင် ၵိၼ်ၶဝ်ႈမုၼ်းၶဝ်သင် လိုဝ်ႈဝႆႉၵွၼ်ႇၼႆ ၶဝ်ၵိုင်ႉၵၢင်ႉႁဵတ်းၶဝ်ႈႁဵတ်းၽၵ်းၼၼ်ႉၼႃႇ။ ၵေႃႈၼႆ ယူႇၼႅတ်ႈႁဵတ်းပူၼ်ႉတီႈၼႃႇလႄႈ ၶဝ်သုမ်ၾႆးလႄႈ ၶူၺ်ႇၾႆးဢၼ်တီႈပိူၼ်ႈဢဝ်ဝၢင်းဝႆႉၼိူဝ်ႁႆႈၶဝ်ႈၼၼ်ႉ ၵွပ်ႈပိူဝ်ႈမၼ်းႁႅင်းၼႃႇလႄႈ မၼ်းသမ်ႉ လူမ်းမၼ်းထိပ်ႇပႆလႄႈ မၼ်းၽတ်ႉၶိုၼ်ႈၵႂႃႇတၢင်းၼိူဝ်ၼၼ်ႉၼႃႇ။ ပေႃးၽတ်ႉၶိုၼ်ႈၵႂႃႇတၢင်းၼိူဝ်ၵေႃႈ ဢဝ်လင်ၶႃးၶဝ်ၼၼ်ႉၼႃႇ ပွင်ႇပႅတ်ႈယဝ်ႉၵေႃႈ သမ်ႉမီးၼူၵ်ႉတူဝ်ၼိုင်ႈ ဝိၼ်မႃး ဢဝ်ၶေႃးမႃးသုပ်းသႂ်ႇလီလီဝႃႈ။ တူင်ႇၾႆး တူင်ႇဢၼ်ၼၼ်ႉၵေႃႈ သမ်ႉလုၵ်ႉပဵၼ်ၾႆးလႄႈ ဢဝ်တၢႆပႅတ်ႈဝႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လၢၵ်ႇလၢႆးဢၼ်ၼိုင်ႈဝႃႈ ၸဝ်ႈသင်ႇၶႃႇရႁၢၼ်းၶဝ်ႁၼ်ၼၼ်ႉ။ ၵေႃႈၼႆ သၢမ်မႃးၼႆႉ ၸင်ႇလႆႈမီး ၸဝ်ႈၶဝ်ဢၼ်လုၵ်ႉယူႇတီႈထိူၼ်ႇတီႈပႃႇၼင်ႇၵဝ်ႇ ၸင်ႇလႆႈမႃးႁၼ်ၼႂ်းဝၢၼ်ႈဝၢၼ်ႈၼိုင်ႈ ဝတ်ႉဝတ်ႉၼိုင်ႈ မၼ်းပဵၼ်ဝတ်ႉပႃႇဝတ်ႉထိူၼ်ႇဝႆႉၼၼ်ႉ သမ်ႉမီးထမ်ႈဝႃႈ။ ၵေႃႈၼႆ ပေႃးမီးထမ်ႈယဝ်ႉၼႆၵေႃႈ ၶဝ်မိူဝ်းဝႆႈသႃၸဝ်ႈ ၼင်ႈၸွင်းၼၼ်ႉဝႃႈ ဢေႃႈ ၶႃႈပေႃးၶဝ်ယွၼ်းမႃးလိုဝ်ႈတီႈၼႆႈ ဢေႃႈ တီႈယူႇတီႈသဝ်းၼႆႉ ဢမ်ႇမီးယဝ်ႉၶႃႈ။ ၵူၺ်းၵႃႈ မိူဝ်ႈလဵဝ် ၵိုတ်းဝႆႉတီႈထမ်ႈ ပေႃးၸဝ်ႈၶဝ် ယူႇလႆႈၼႆၵေႃႈ ယူႇတီႈထမ်ႈ လႆႈယူႇ ဢမ်ႇပဵၼ်သင်ၼႆဝႃႈ။ ပေႃးပဵၼ်ၼၼ်မႃးၼႆ ပေႃးၶဝ်ၵႂႃႇယူႇၼိူဝ်ထၢၼ်ႈၼႂ်းထမ်ႈယဝ်ႉၼႆၵေႃႈ ၵိုင်ႉၵၢင်ႉမၢၵ်ႇႁိၼ်ၼႆႉ လူင်းမႃးပိၵ်ႉပႅတ်ႈဝႃႈ ထမ်ႈၼၼ်ႉၵေႃႈ။ ၼႂ်းၶၢဝ်းတၢင်း 7 ဝၼ်းဝႃႈ ၵေႃႈလႆႈမႃးၵုၺ်ႉမႃးႁဵတ်းၸိူင်ႉၵေႃႈ ဢမ်ႇဢွၵ်ႇဝႃႈ ႁိၼ်ၼၼ်ႉ။ ထိုင်တီႈ 7 ဝၼ်းၼႆႉ မၼ်းၸင်ႇတေဢွၵ်ႇႁင်းၵူၺ်းမၼ်းဝႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လၢၵ်ႇလၢႆးဝႃႈ သၢမ်ဢၼ်ၼၼ်ႉ။ ပေႃးၼႆ ထိုင်ၶဝ်မႃးထူပ်းၺႃး ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၸင်ႇတေဢွၼ်ၵၼ်ထၢမ်ဢႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ တုမ်ႉတၵ်ႉၶဝ်ဝႃႈ လုၵ်ႈႁၵ်ႉၵဝ် ပဵၼ်ႁိုဝ်လႃႇ ၵႂႃႇႁဵတ်းၵၢၼ်တြႃးမႃးၼႆႉ မီးလွင်ႈတၢင်းၸိူင်ႉႁိုဝ်ၽွင်ႈ ႁၼ်လီယူႇဝႃႈ တြႃးပဵၼ်ႁိုဝ်ပဵၼ်ႁႃၽွင်ႈၼၼ်ႉၼႃႇၼေႃႈ၊ ထၢမ်တြႃး ၸႅတ်ႈတြႃးၵၼ်ၼၼ်ႉၼႃႇ။ ပေႃးဢၼ်လႆႈတြႃးၵႂႃႇၼႆ ၽြႃးပဵၼ်ၸဝ်ႈၵေႃႈ သႃႇထုၸူမ်းၸွမ်းၼၼ်ႉၼႃႇ။ ပေႃးၵေႃႈလႆႈတြႃး လႆႈမၵ်ႉလႆႈၽူဝ်ႇၵႂႃႇၵေႃႈ ၶဝ်ၸင်ႇလႆႈဢဝ်လွင်ႈတၢင်းတီႈၶဝ်လႆႈထူပ်းလႆႈၺႃးၼၼ်ႉၼႃႇ ဢဝ်မႃးလဝ်ႈၼႄ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈဢဝ်ၺၢၼ်ႇသပ်ႉပၺ်ႇၺုမၼ်းၸဝ်ႈ ဝူၼ်ႉၶိုၼ်း ဢတိၵႃႇလပူၼ်ႉမႃးၼၼ်ႉ မၼ်းၸဝ်ႈၸင်ႇလႆႈဝႃႈ မၼ်းၸႂ်ႈ ၵွပ်ႈပိူဝ်ႈမၼ်းမီးလွင်ႈမီးတၢင်းမၼ်း ၼႆဝႃႈ။ ၵွပ်ႈပိူဝ်ႈမၼ်းမီးလွင်ႈမီးတၢင်းၼႆႉ မၼ်းပဵၼ်ၸိူင်ႉၼၼ် ၼႆ။ ဢၼ်သူလႆႈမႃးႁၼ်တီႈဢၼ် မေးၸဝ်ႈႁိူၼ်းၼၼ်ႉ ပိူၼ်ႈဢဝ်ၸူမ်ၼမ်ႉပၢင်ႇလၢႆႇၵႂႃႇၼၼ်ႉၼႆႉ ၵွပ်ႈပိူဝ်ႈသင် မိူဝ်ႈၸၢတ်ႈလင်ပၢင်ၵွၼ်ႇမႃးၼၼ်ႉ မၼ်းသမ်ႉလႆႈႁဵတ်းၽိတ်းသင်ဝႆႉၼႆႉ မၼ်းသမ်ႉပဵၼ် ၵူၼ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉၼႃႇ။ မၼ်းသမ်ႉလဵင်ႉမႃဝႆႉတူဝ်ၼိုင်ႈဝႃႈ၊ မႃၼႆႉသမ်ႉတိတ်းမၼ်းၼႃႇဝႃႈ၊ ပေႃးၵႂႃႇတၢင်းလႂ် ၵႂႃႇၸွမ်းမၼ်းယူႇတိၵ်းတိၵ်းၼၼ်ႉၼႃႇ။ ၽူဝ်ၵေႃႈ ၵႂႃႇႁဵတ်းၼႃးဢေႈ ႁဵတ်းႁႆႈႁဵတ်းသူၼ်ဢေႈ။ ၵေႃႈၼႆၵေႃႈ မၼ်းၵေႃႈႁဵတ်းၶဝ်ႈႁဵတ်းသင်ၵႂႃႇ၊ မႃၵေႃႈလႅၼ်ႈၸွမ်းမၼ်းယူႇတိၵ်းတိၵ်းၼႃႇ။ ပိူၼ်ႈၵေႃႈသမ်ႉၵိူဝ်ႉမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းဢၢႆၼႃႇၼႆလႄႈ ၵွပ်ႈပိူဝ်ႈပဵၼ် ပိူၼ်ႈၵေႃႈတေဝႃႈၵႂႃႇဝႃႈမႃး ပိူၼ်ႈတေၶႂ်ႈၵိူဝ်ႉၼၼ်ႉၵႂႃႇ တင်းမႃ တင်းမႄႈ တင်းမႄႈ တင်းမႃၼၼ်ႉၼႃႇ ပိူၼ်ႈတေၸပ်းၸိုဝ်ႈပႅတ်ႈၸိူင်ႉၼၼ်ၵႂႃႇ။ ပေႃးပဵၼ်ၼၼ် ၸႂ်မၼ်းလီသေဝႃႈ။ ပေႃးပဵၼ်ၼၼ်ၼႃႇ မႃတူဝ်ၼႆႉ ၵဝ်တေဢၢႆပိူၼ်ႈယွၼ်ႉမိူဝ်းၼႆဝႃႈ ၼင်ႇႁိုဝ်လႄႈ မိူဝ်းတေတၢႆၼႆႉ တေႁဵတ်းႁိုဝ်ၼႆဝႃႈ။ မၼ်းၵေႃႈမီးဝၼ်းၼိုင်ႈ မၼ်းၵေႃႈလၢတ်ႈတေႃႇမႃၼၼ်ႉလီလီဝႃႈ ဝႆႉၶဝ်ႈမၼ်းလီလီလႄႈ မၼ်းလူပ်ႈႁူဝ်လီလီဝႃႈ။ မၼ်းၵေႃႈဢမ်ႇတွၼ်ႉႁၼ် ၸဝ်ႈမၼ်းၼႆႉ ႁဵတ်းၸိူင်ႉၼႆႁႂ်ႈပွၵ်ႈဝႃႈ။ မၼ်းၵေႃႈၸူမ်းၼႃႇၼႆ။ ၵွပ်ႈပိူဝ်ႈၼၼ် ပေႃးမၼ်းပၼ်ၵိၼ်ဢိမ်ႇယဝ်ႉၼႆၵေႃႈ ဢဝ်ၸိူၵ်ႈမတ်ႉၶေႃးမၼ်းၼၼ်ႉၼႃႇ ၵမ်းၼႆႉ မၼ်းၵေႃႈဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ် ဢဝ်ၸိူၵ်ႈမတ်ႉၶေႃးမၼ်းယဝ်ႉၵေႃႈ ဢဝ်မေႃႈဢၼ်တီႈမၼ်းႁုင်ဝႆႉၼၼ်ႉ ၵႂႃႇ ဢွၼ်မၼ်းၵႂႃႇတီႈၾင်ႇၼမ်ႉၼႆလႄႈ ဢဝ်မၢၵ်ႇႁိၼ်သႂ်ႇၼႂ်းမေႃႈၼႆႉ ဝိုတ်ႉတူၵ်းၼမ်ႉဝႃႈ။ ပေႃးဝိုတ်ႉတူၵ်းၼမ်ႉယဝ်ႉၵေႃႈ မႃၼႆႉမၼ်းၸၢင်ႈၽူဝ်းၼႃႇ ဢဝ်ၸူမ်တၢႆပႅတ်ႈဝႃႈ။ ၵွပ်ႈပိူဝ်ႈသင်ၼႆ မႃၼႆႉ မိူဝ်ႈၸၢတ်ႈလင်ပူၼ်ႉမႃး မိူဝ်ႈသၢမ်ၸၢတ်ႈၼၼ်ႉ သမ်ႉယၢမ်ႈပဵၼ်ၽူဝ်မၼ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ဢပျၢတ်ႈတၢင်းၽိတ်း တီႈမၼ်းလႆႈႁဵတ်းၸိူင်ႉၼႆၼႆႉၵေႃႈ မၼ်းလႆႈၵႂႃႇတူၵ်းၼရၢႆးယဝ်ႉ လိူဝ်သေၼၼ်ႉၼႆၵေႃႈ ထုၵ်ႇပိူၼ်ႈႁဵတ်းပၼ်မၼ်းၼႆႉ ဢမ်ႇႁူႉလၢႆပွၵ်ႈယဝ်ႉဝႃႈ။ ဢၼ်ၼႆႉၵေႃႈ ပိူဝ်ႈဢပျၢတ်ႈတၢင်းၽိတ်း ဢၵုသူဝ်ႇ တီႈလႆႈႁဵတ်းဝႆႉဝႃႈ ၸင်ႇလႆႈပဵၼ်ၸိူင်ႉၼၼ်ဝႃႈ။ မၼ်းဢမ်ႇၸႂ်ႈၵပ်းၵၢႆႇလႄႈ လွင်ႈၸဝ်ႈၶဝ်ၼႆႉၵေႃႈ ပိူဝ်ႈမၼ်းမီးလွင်ႈဢၵျွင်း ၵူၼ်းၵေႃႉၼႆႉဝႆႉလႄႈပဵၼ် ၼႆဝႃႈ။ ၵမ်းၼႆႉ သွင်မႃးၼႆႉ ၸဝ်ႈဢၼ်တီႈၶဝ်လုၵ်ႉတီႈပႃႇထိူၼ်ႇမႃးလႄႈ မီးၼူၵ်ႉဝိၼ်ၶိုၼ်ႈၵႂႃႇႁမ်ႉ ၾႆးသမ်ႉၶိုၼ်ႈၵႂႃႇ ၵႂႃႇသုပ်းဢဝ်သႂ်ႇၼႂ်းၶေႃးမၼ်းလီလီၼႃႇ မၼ်းပဵၼ်လွင်ႈသင်ၶႃႈၼႆ။ ဢေႃႈ မိူဝ်ႈၵူႈပွၵ်ႈၼႆႉ မီးၵူၼ်းထႆၼႃးဝႃႈ မၼ်းပၼ်ၵႂၢႆးမၼ်းၵိၼ်ယိူဝ်ႈၵိၼ်ယႃႈလီလီယဝ်ႉၵေႃႈ မၼ်းၵေႃႈထႆ ထႆ ထႆၵႂႃႇ။ ၵူၺ်းၵႃႈ ထိုင်ၶိင်ႇၶႃႈၶၢဝ်းယၢမ်းလူဝ်ႇၵိုတ်းၵေႃႈ ဢမ်ႇၵိုတ်းဝႃႈ ၶႂ်ႈထႆမၼ်းယဝ်ႉဝႆးဝႆးၼၼ်ႉၼႃႇ ပူၼ်ႉၶိင်ႇပူၼ်ႉၶၢဝ်းၼၼ်ႉၼႃႇ ထိုင်ၶိင်ႇၵိၼ်ၵေႃႈ ဢမ်ႇလႆႈၵိၼ်ၼႃႇ။ ၵႂၢႆးၼႆႉ မၼ်းဢမ်ႇၶႂ်ႈၵႂႃႇဢဝ် ၵွပ်ႈပိူဝ်ႈႁႅင်းမၼ်းဢမ်ႇမီးဢဝ်လူး ၸဝ်ႈမၼ်းသမ်ႉၸႂ်လမ်ဝႃႈ ၽၢတ်ႇၸိူဝ်ႉၵေႃႈ မၼ်းဢမ်ႇမိူဝ်းဝႃႈ မိူဝ်းဢမ်ႇမိူဝ်းၵေႃႈ မိူဝ်းတီႈႁူးၼမ်ႉမိူဝ်းၵႂႃႇၼႆ မၼ်းၸင်ႇတေဢဝ်ၽိူင်းၼၼ်ႉၼႃႇ ႁဵတ်းပဵၼ်ၶူၺ်ႇဝႆႉလႄႈ ၵႂႃႇႁွႆႈၶေႃးမၼ်းဝႃႈ။ ပေႃးႁွႆႈၶေႃးမၼ်း ဢဝ်ၾႆးၸုတ်ႇဝႃႈ။ ပေႃးပဵၼ်ၼၼ်မႃးၵေႃႈ ၵႂၢႆးတူဝ်ၼၼ်ႉၵေႃႈ တၢႆပႅတ်ႈဢႃႈ။ ပေႃးတၢႆပႅတ်ႈယဝ်ႉၵေႃႈ ဢပျၢတ်ႈတၢင်းၽိတ်း တီႈမၼ်းလႆႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ သမ်ႉၶိုၼ်းမႃးတွပ်ႇတႅၼ်းမၼ်းၶိုၼ်းၼၼ်ႉၼႃႇ။ မၼ်းၵေႃႈတၢႆယွၼ်ႉပဵၼ်သင်ၵေႃႈ တၢႆယွၼ်ႉၾႆးၼႆႉမႆႈ ပိူၼ်ႈၼင်ႇပိူၼ်ႈ မၢင်ပွၵ်ႈၵေႃႈ ၵိူတ်ႇပဵၼ်ၵူၼ်းလႄႈသင် ၵိူတ်ႇပဵၼ်သတ်းလႄႈသင်ၵေႃႈ မိူၼ်ၼင်ႇ ဢပျၢတ်ႈတၢင်းၽိတ်းမၼ်း လႆႈႁဵတ်းဝႆႉၼင်ႇၼၼ်ၵေႃႈ မၼ်းတေလႆႈထူပ်း တေႃႇၼင်ႇပဵၼ်ၼူၵ်ႉဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈ ယင်းဢမ်ႇပူၼ်ႉ။ ဢၼ်ၼႆႉၵေႃႈ လွင်ႈၼိုင်ႈ။ ၵေႃႈၼႆ သၢမ်မႃးၼႆႉ ၸဝ်ႈရႁၢၼ်းၶဝ် ဢၼ်တီႈယူႇၼႂ်းထမ်ႈၼၼ်ႉလူး ယွၼ်ႉပိူဝ်ႈသင်ၼႆ ဢၼ်ၼႆႉၵေႃႈ မၼ်းမီးမိူဝ်ႈၵူႈပွၵ်ႈပွၵ်ႈပူၼ်ႉမႃးၼၼ်ႉၼႆႉ ရႁၢၼ်းၶဝ်ၸဵတ်းၵေႃႉၼႆႉ ၶဝ်ပဵၼ်ၵူၼ်းလဵင်ႉၵႂၢႆးဝႃႈ။ ၵေႃႈၼႆ ပေႃးၶဝ်လဵင်ႉၵႂၢႆးၵႂႃႇ ၵွပ်ႈပိူဝ်ႈလဵင်ႉၵႂၢႆးၼႆႉ ၶဝ်ဢမ်ႇၸႂ်ႈလဵင်ႉတီႈလဵဝ်ၼၼ်ႉၼႃႇ။ ၼိုင်ႈဝၼ်းၵႂႃႇၼိုင်ႈတီႈ ၵမ်းၵႂႃႇတၢင်းဢွၵ်ႇ ၵမ်းပွင်တၢင်းတူၵ်း ၵမ်းၵႂႃႇတၢင်းႁွင်ႇ ပွင်တၢင်းၸၢၼ်းၼၼ်ႉၵႃႈ။ ၵေႃႈၼႆ ၶဝ်သမ်ႉၵႂႃႇႁၼ်လႅၼ်းတူဝ်ၼိုင်ႈၼႆလႄႈ ၶဝ်လိုပ်ႈဢႃႈ။ ပေႃးၶဝ်လိုပ်ႈ ပေႃးလႅၼ်းၼႆႉ ၵူဝ်ၼႃႇၼႆ လႅၼ်းၶဝ်ႈၸုမ်ပူၵ်ႇဝႃႈ။ ပေႃးလႅၼ်းၶဝ်ႈလွၼ်ပူၵ်ႇယဝ်ႉၼႆ ၶဝ်သမ်ႉပိၵ်ႉဝႆႉဝႃႈ ႁွင်ႉၸိူဝ်းၵေႃႈဢမ်ႇဢွၵ်ႇမႃးလႄႈ ၶဝ်ၸင်ႇလီၶုၵ်းၸႂ်လႄႈ ပေႃးမိူဝ်ႈၽုၵ်ႈမႃးၼႆႉ ႁဝ်းၵေႃႈမႃးပိုတ်ႇတူၺ်းၼႆၶႃႈ။ မၼ်းၸႂ်ႈၼႃႇ ပေႃးၵႂႃႇလဵင်ႉၵႂၢႆးၼႆႉ မၼ်းၵႂႃႇၵူႈတီႈၵူႈတၢင်း မၼ်းပွၵ်ႈၶိုၼ်းတီႈၵဝ်ႇၼႃႇ။ ႁဵတ်းၸိူင်ႉၼႆယူႇၼႂ်းၶၢဝ်းတၢင်း 7 ဝၼ်း ၸင်ႇလီမႃးႁွပ်ႈၶိုၼ်းတီႈၵဝ်ႇ။ ၶဝ်ၸင်ႇလီၶုၵ်းၸႂ်လႄႈဝႃႈ ဢေႃႈ ႁဝ်းလႆႈပိၵ်ႉလႅၼ်းဝႆႉလူးၼႆ ၶဝ်လီဢၢင်ႈဢဝ်ယၢပ်ႇတူဝ်မၼ်း။ ၵေႃႈၼႆ ထိုင်တီႈပိုတ်ႇမႃးယဝ်ႉၼႆၵေႃႈ လႅၼ်းၼႆႉဢွၵ်ႇမႃးၼႆႉ ပေႃးယွမ်းၵႂႃႇသဵင်ႈသဵင်ႈဝႃႈ ၵတ်ႉၵႃႈလႄႈဢမ်ႇတၢႆ။ ၶဝ်ၵေႃႈဢမ်ႇႁဵတ်းသင်မၼ်းၼႆ ၶဝ်ၵေႃႈပွႆႇမၼ်းၵႂႃႇလီလီ။ ၵွပ်ႈပိူဝ်ႈၼၼ်လႄႈ ဢပျႅတ်ႈတၢင်းၽိတ်းတီႈၶဝ်လႆႈႁဵတ်းဢၼ်ၼႆႉလႄႈ ၶဝ်ၵေႃႈလႆႈထူပ်းမႃးၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆၼႆႉ ၽႂ်လႆႈႁဵတ်းသင်ဝႆႉၼႆၵေႃႈ လီၵူဝ်ၼႃႇ။ ၵုသူဝ်ႇ ဢၵုသူဝ်ႇ ဢၼ်ဝႃႈၼၼ်ႉ မိူဝ်ႈဢၵျူဝ်းမၼ်းပႆႇပၼ်တႄႉၵေႃႈ ဢမ်ႇပဵၼ်သင်ဢႃႈ။ ပေႃးဢၵျူဝ်းမၼ်းပၼ်မႃးၼႆႉ မၼ်းလီၵူဝ်ၼႃႇ ယူႇတီႈလႂ်ၵေႃႈ ဢမ်ႇလွတ်ႈလႆႈဝႃႈ။ ပေႃးမၼ်းၶႂ်ႈပဵၼ်မႃးၼႆႉ ယူႇၼိူဝ်ၵၢင်ႁၢဝ်ၵေႃႈ ဢမ်ႇလွတ်ႈလူး၊ ယူႇၼိူဝ်ၼမ်ႉပၢင်ႇလၢႆႇၵေႃႈ ဢမ်ႇလွတ်ႈဢႃႈ၊ ယူႇၼႂ်းထမ်ႈၼႂ်းႁူး ထၢင်ႇတေလွတ်ႈၵေႃႈ သမ်ႉဢမ်ႇလွတ်ႈၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ပေႃးပဵၼ်သိုၵ်းပဵၼ်သိူဝ်မႃး ၸူၼ်းၵၼ်ပၢႆႈၶဝ်ႈၼႂ်းႁူးၼႂ်းထမ်ႈမၼ်းၼႃႇၼေႃႈ။ ၵူၺ်းၵႃႈ ပေႃးႁဝ်းလႆႈႁဵတ်းဢၵုသူဝ်ႇဝႆႉၵေႃႈ ဢမ်ႇလွတ်ႈၼင်ႇၵဝ်ႇဝႃႈ။ ၵူၺ်းၵႃႈ ပေႃးဢမ်ႇလႆႈႁဵတ်းဝႆႉၵေႃႈ လွတ်ႈယူႇၼင်ႇၵဝ်ႇ၊ မၼ်းတေသၵ်ႉသႃႇၶႅၼ်းၵႂႃႇၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢၼ်ၼႆႉ ႁဝ်းၵေႃႈဢဝ်လွင်ႈတၢင်းဢၼ်ၼႆႉလႄႈ ၼႂ်းဝၼ်းပိုတ်ႇပၢင်တြႃး ၶမ်ႈၶိုၼ်း ဝၼ်းထူၼ်ႈ 1 ဝၼ်းထီႉ 1 ၼႂ်းဝတ်ႉ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းတီႈၼႆႈၼႆၵေႃႈ ၵွပ်ႈပိူဝ်ႈၼၼ်ၼႆႉ ဢဝ်လွင်ႈတၢင်းဢၼ်ၼႆႉ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး တီႈဢၼ်မၼ်းပဵၼ်ယူႇၼၼ်ႉ ဝၼ်းၼိုင်ႈဝၼ်းၼိုင်ႈၵေႃႈ ႁဝ်းတေလႆႈထူပ်းလႆႈၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼႆႉယဝ်ႉၵေႃႈ လွင်ႈတၢင်းဢၵုသူဝ်ႇ လွင်ႈတၢင်းဢၼ်ဢမ်ႇလီၼႆႉ ဢမ်ႇလီဝူၼ်ႉ ဢမ်ႇလီလၢတ်ႈ ဢမ်ႇလီႁဵတ်းၼႆႉ လီလိူဝ်ပိူၼ်ႈ။ ၼင်ႇႁိုဝ်လႄႈ တုၵ်ႉၶတေမူတ်းတေသုတ်းတေသဵင်ႈ၊ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉၼႂ်းလေႃးၵလူင် ၵွင်တုၵ်ႉၶၶၢၼ်ၸႂ်လူင်ၼၼ်ႉၼႆၵေႃႈ ႁဝ်းၸင်ႇလႆႈဢွၼ်ၵၼ်မႃးႁဵတ်းၵျၢင်ႉတိုဝ်းၵမ်တြႃး။ မၼ်းပဵၼ်ၵၢၼ်တႃႇတေၽိုၵ်းတူဝ်ၽိုၵ်းၸႂ်၊ မၼ်းဢမ်ႇၸႂ်ႈပဵၼ်ၵၢၼ်မူၼ်ႈၵၢၼ်ပျေႃႇ ဢမ်ႇၸႂ်ႈၼႆၼႃႇ။ မၼ်းပဵၼ်ၵၢၼ်လီတႄႉတႄႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ပိုတ်ႇပၢင်တြႃးၵၼ်ၼႆႉ ၵွပ်ႈပိူဝ်ႈႁဝ်းပွႆႇၽႃႈဝၢင်း လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း လွင်ႈႁေႃ လွင်ႈႁိူၼ်း တီႈဢၼ်မၼ်းမေႃယဝ်ႉ မေႃသုတ်း မေႃသဵင်ႈ ဢီႈပွၵ်ႈၼႆလႄႈ ႁဝ်းၵေႃႈၸုၼ်ႉတၢင်းၼွၵ်ႈယဝ်ႉ ဢမ်ႇၵႃးၼႆ သမ်ႉတေလႆႈမႃးၸုၼ်ႉတၢင်းၼႂ်းထႅင်ႈၼၼ်ႉၼႆ။ ႁဝ်းလုၵ်ႉတီႈႁိူၼ်းမႃးတီႈၼႆႈ ပွင်ႇႁဝ်းၸုၼ်ႉၼႃႈတၢင်းၼွၵ်ႈ။ ႁဝ်းဢမ်ႇမီးႁေႃမီးႁိူၼ်း ႁဝ်းဢမ်ႇမီးလုၵ်ႈမီးလၢင်း ႁဝ်းဢမ်ႇမီးၽူဝ်မီးမေး ႁဝ်းဢမ်ႇမီးပီႈမီးၼွင်ႉသင်ဢႃႈ။ ဢၼ်ႁဝ်းယွၼ်းသိၼ်ၵႂႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇၼၼ်ႉ။ ႁဝ်းဢဝ်လႄႈ ဢထိထၢၼ်ႇသိၼ်ပႅတ်ႇသိၼ်ၵဝ်ႈၼၼ်ႉ ပွင်ႇဝႃႈ ၽူဝ်ၵေႃႈဢမ်ႇမီး မေးၵေႃႈဢမ်ႇမီး ဢဝ်ၼၼ်ႉ ဢမ်ႇမီးၽူဝ်မီးမေး ဢမ်ႇမီးႁေႃမီးႁိူၼ်း ဢမ်ႇမီးတၢင်းၵႃႉတၢင်းၶၢႆသင်ဢႃႈ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉ ယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ႁဝ်းလူဝ်ႇဝႆႉၸႂ်လီလီငၢမ်းငၢမ်းယဝ်ႉၵေႃႈ မိူဝ်ႈလဵဝ်ၼႆႉ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈသဵင်ႈသဵင်ႈယဝ်ႉ။ ၵမ်းလိုၼ်းသုတ်းမႃးၼႆႉ ၶၼ်ႇထႃႇႁႃႈပိူင် ႁဝ်းၵေႃႈယုၵ်ႉလူႇပၼ်ၽြႃး တြႃး သင်ႇၶႃႇ တူဝ်ႁဝ်းၵေႃႈယင်းဢမ်ႇၸႂ်ႈၶွင်ႁဝ်းဢႃႈၼႆႉ ၵမ်းၼႆႉၵေႃႈ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတ ႁဝ်းတေၵတ်းယဵၼ်။ ဢၼ်ႁဵတ်းႁႂ်ႈႁဝ်းတုၵ်ႉၶယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢတ်ႉတၼွၵ်ႈလႄႈ ဢတ်ႉတၼႂ်း မၼ်းယႃႉမၼ်းၵဝ်း ၼိပ်ႉၸႃႇႁဝ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၼင်ႇလႄႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼၼ်ႉ ႁဝ်းပေႃးတေလႆႈသုတ်းသဵင်ႈၵဵင်ႈႁၢႆၵႂႃႇ။ ႁဝ်းပေႃးတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉ ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၼႆႉၵေႃႈ ၽိုၵ်းပုၼ်ႈတႃႇ တႃႇတေၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ တႃႇတေၵႂႃႇတၢင်းၼႃႈၼၼ်ႉ ပဵၼ်သင်ၼႆ ပဵၼ်ဢရိယႃႇၼၼ်ႉ။ ၽိုၵ်းတႃႇတေပဵၼ်ဢရိယႃႇ လူဝ်ႇၵႂႃႇတၢင်းၼႃႈ ယႃႇပေပွၵ်ႈၶိုၼ်းတၢင်းလင်။ ပေႃးတိုၵ်ႉပဵၼ်ပုထုၸၼႃႇ ႁဝ်းတေလႆႈၵိူတ်ႇၵိူတ်ႇတၢႆတၢႆ တေလႆႈႁႆႈလႆႈႁွင်ႉ။ ၼႂ်းတၢင်းၼႃႈၼႆႉ မၼ်းမီးလွင်ႈတၢင်းဢၼ် တုၵ်ႉၶၶၢၼ်ၸႂ် လွင်ႈတၢင်းဢၼ်ၵတ်းယဵၼ်သိူဝ်းသႃႇၼႆႉ မၼ်းမီး။ ၽႆးတၢင်းၼႃႈၼႆႉ မၼ်းတေမုင်ႈမွင်းပႂ်ႉႁဝ်းဝႆႉတင်းၼမ်။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေဢမ်ႇတၼ်းႁဝ်းၼၼ်ႉၼႆ ႁဝ်းလူဝ်ႇတၼ်းမၼ်းဢွၼ်တၢင်း။ ဝၢႆးၵႃႈလႄႈ ႁဝ်းယင်းမႃးမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇမိူဝ်ႈလဵဝ် ႁဝ်းယင်းမီးတူဝ်တႄႉယူႇတီႈၼႆႈဢႃႈ။ ဝၢႆးၵႃႈလႄႈ ႁဝ်းဢမ်ႇတၢႆၵႂႃႇ ၸွင်ႇဝႃႈ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ် မီးတိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇတႄႉတႄႉ။ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ပဵၼ်ပုၼ်ႈတႃႇႁဝ်းႁႃးၵေႃႈ တေလႆႈၵတ်းယဵၼ်ၵႂႃႇ။ ပုၼ်ႈတႃႇဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼႆႉၵေႃႈ တေလႆႈၵတ်းယဵၼ်ၵႂႃႇ။ ပုၼ်ႈတႃႇ ၵူႈၸိူဝ်ႉၵူႈလွင်ႈၵူႈပိူင်ၼၼ်ႉၼႆႉၵေႃႈ ပိူၼ်ႈတေလႆႈသၢမ်းသႃႇၵႂႃႇ။ မိူၼ်ၼင်ႇၸိူဝ်ႉၽၼ်းၼႃႇ ပေႃးမၼ်းလီယဝ်ႉ မၼ်းသမ်ႉလူဝ်ႇလႆႈပုၵ်ႇၺႃးတီႈဢၼ်လိၼ်လီၼင်ႇၵဝ်ႇဢႃႈ။ ပေႃးလိၼ်မၼ်းလီၵေႃႈ မၼ်းၶိုၼ်ႈဝႃႈ။ မိူၼ်ႁဝ်းၵႂႃႇပုၵ်ႇၶဝ်ႈ ပုၵ်ႇၽၵ်း ပုၵ်ႇယိူဝ်ႈ ပုၵ်ႇမၢၵ်ႇမႆႉမၢၵ်ႇတွၵ်ႇ ပုၵ်ႇသင်ၵေႃႈယဝ်ႉၼႃႇ ပေႃးမၼ်းၵႂႃႇၺႃးလိၼ်လီၵေႃႈ မၼ်းၶိုၼ်ႈၼၼ်ႉၼႃႇ။ မိူၼ်ၼၼ် ႁဝ်းမႃးပိုတ်ႇပၢင်တြႃး ဢၼ်ဝႃႈၼၼ်ႉ မၼ်းလီၵူႈၸိူဝ်ႉၵူႈလွင်ႈ။ လွင်ႈတႃႇၼၵေႃႈလီ လွင်ႈသီႇလၵေႃႈၶႅမ်ႉ လွင်ႈသမထဝိပသ်သၼႃႇၼႆႉၵေႃႈ တဵမ်ထူၼ်ႈ။ မိူၼ်ၼင်ႇႁဝ်းယၢမ်ႈၽိုၵ်းသတိမႃးၼႆႉၵေႃႈ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇဢွၼ်ၼႃႇ ၵမ်းၼႆႉ။ ဢၼ်ႁဝ်းဝႃႈယၢမ်ႈၽိုၵ်းမႃးၵူႈတီႈၵူႈတၢင်း ဢဝ်သတိ ဢွၼ်ႁူဝ်ထူဝ်းၼႃႈယူႇၼၼ်ႉၼႆႉၵေႃႈ ႁဝ်းသမ်ႉၶိုၼ်းပိၼ်ႇမႃးပဵၼ်ပိင်ႇၺႃႇ။ ဢၼ်လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၼႆႉ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ လႄႈၵေႃႈ ပိူဝ်ႈၼၼ်ၼႆလႄႈ ဢၼ်ႁဝ်းၼင်ႈလပ်းတႃထွမ်ႇယူႇမိူဝ်ႈလဵဝ်ၼႆႉၼႆႉၵေႃႈ ၶဝ်ႈၸႂ်လီလီ ဢၼ်ဢဝ်တႄႉ လူဝ်ႇဢဝ်ဢိတ်းဢိတ်း ဢၼ်ႁဵတ်းၼႆႉ သမ်ႉတေလႆႈႁဵတ်းၼမ်ၼမ်ဝႃႈ။ ယႃႇပေဢဝ်ၼမ်ပေႃးၼင်ႇၵဝ်ႇ။ ဢမ်ႇၸႂ်ႈၵေႃႈ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃၵေႃႈ ဢမ်ႇလီၼင်ႇၵဝ်ႇ။ ဢၼ်လႂ်မၼ်းပဵၼ်တြႃး ထုၵ်ႇဢူၵ်းထုၵ်ႇၸႂ် ဢၼ်လႂ်တေႁဵတ်းႁႂ်ႈႁဝ်းပေႃးမီးလွင်ႈတၢင်းၶတ်းၸႂ် တႃႇတေသိုပ်ႇၵႂႃႇတၢင်းၼႃႈၼႆႉသင် မီးလွင်ႈတၢင်းသင်ႇဝေႇၵတြႃး ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းၵမ်လင်း ႁဝ်းတေသိုပ်ႇၵႂႃႇတၢင်းၼႃႈလႆႈ လူမ်လူမ်ငၢႆႈငၢႆႈၼၼ်ႉၼႆၵေႃႈ ႁဝ်းၵေႃႈၸင်ႇတေဢဝ်ၵၼ်မႃး ပိုတ်ႇမႃးၸၢင်ႈတိုဝ်းၵမ်ၵႂႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ။ လႄႈၵေႃႈ ပိူဝ်ႈၼၼ် ဢွၼ်တၢင်းသုတ်းၼႆႉၼႆၵေႃႈ ဢၼ်ႁဝ်းၼင်ႈလပ်းတႃၼႆႉ မိူဝ်ႈမၼ်းပႆႇႁၼ်ၸဵပ်းၼႆႉ ၸႂ်မၼ်းပိဝ်ၼႃႇ။ ၸႂ်မၼ်းၽုင်ႉၽုင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၵမ်းပႃႈယဝ်ႉဝူၼ်ႉတၢင်းလင် ၵမ်းပႃႈယဝ်ႉဝူၼ်ႉတၢင်းၼႃႈ ၵမ်းပႃႈယဝ်ႉၵေႃႈဝူၼ်ႉသင်။ ဢၼ်ၸႂ်ပိဝ်ၵေႃႈ လႆႈႁူႉႁၼ်တၼ်းၸွမ်းမၼ်း ဢမ်ႇၸႂ်ႈပွႆႇႁႂ်ႈမၼ်းပိဝ်ၵႂႃႇၵႃႈဝႃႈၵႃႈပဵၼ် ၸႂ်တီႈမၼ်းၽုင်ႉပိဝ်တၢင်းလင်ၼၼ်ႉ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ်လႃႇ။ မိူၼ်ၼင်ႇၵူၼ်းတၢႆ မၼ်းသုတ်းသဵင်ႈယဝ်ႉၼႃႇၼေႃႈ ဢမ်ႇဢဝ်ၶိုၼ်းလႆႈယဝ်ႉဢႃႈ။ မိူဝ်ႈဝႃးလႄႈမိူဝ်ႈၼႆႉၵေႃႈ မိူဝ်ႈဝႃးလႄႈမိူဝ်ႈၼႆႉ ၵၢင်ၼႂ်ၸဝ်ႉလႄႈမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇဢဝ်ပွၵ်ႈၶိုၼ်းလႆႈယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵုမ်ႇၵႂႃႇဝူၼ်ႉတၢင်းလင်တိၵ်းတိၵ်းၵေႃႈ ပိူင်မိူၼ်ၼင်ႇၵူၼ်းတၢႆၵူၺ်းၼင်ႇၵဝ်ႇ။ ဢၼ်ႁဝ်းသမ်ႉၶိုၼ်းၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼင်ႇၵဝ်ႇ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃးပဵၼ်ႁိုဝ် ႁဝ်းဢမ်ႇႁူႉဢမ်ႇလၢမ်းလႆႈလူး မိူဝ်ႈၽုၵ်ႈၼၼ်ႉ။ ဢၼ်ႁဝ်းဢမ်ႇဝူၼ်ႉသင်လႃးလႃးၼၼ်ႉ ႁၼ်ယူႇ ၵူၺ်းၵႃႈသမ်ႉဢမ်ႇဝူၼ်ႉ၊ ဢၼ်ဝူၼ်ႉယူႇသမ်ႉဢမ်ႇႁၼ်ၸိူဝ်းၼၼ်ႉ ပွင်ႇဝႃႈႁိုဝ် ပွင်ႇဝႃႈၵူၼ်းတႃမွတ်ႇဝႃႈ။ တီႈဢၼ်မၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်ၼေႃႈ။ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ပေႃးဢမ်ႇၵုမ်းထိင်းလႄႈ ပေႃးဢမ်ႇၸၢင်ႈၵႂႃႇၸီႉသင်မၼ်းလႆႈ ယွၼ်ႉပိူဝ်ႈသင်ၼႆ မၼ်းတေလႆႈမီးၶေႃႈထၢမ်ၸိူင်ႉၼႆ။ ယွၼ်ႉပိူဝ်ႈဝႃႈ ၸႂ်တီႈဢၼ်မၼ်းပဵၼ်ယူႇၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းဢမ်ႇဢုပ်ႉပိူင်ႇလႆႈ။ ၸင်ႇဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတၼႃႇ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ ပေႃးၵမ်းၼိုင်ႈမႃးယဝ်ႉၼႆႉ မၼ်းတေမီးလွင်ႈၸဵပ်းၸဵပ်း ၵူၼ်ႉၵူၼ်ႉ ၶိုၼ်ႈၶိုၼ်ႈ မွႆႈမွႆႈ ၵႅၼ်ႇၵႅၼ်ႇၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇၼႆႉ မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးယဝ်ႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ တီႈမၼ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၸွင်ႇမၼ်းသိူဝ်းၸႂ်ဢႃႈ ၸွင်ႇမၼ်းၶၢၼ်ၸႂ်ဢႃႈ။ မၼ်းၶၢၼ်ၸႂ် ဢၼ်ၶၢၼ်ၸႂ်ၼႆႉ ပဵၼ်တုၵ်ႉၶႁႃႉ ပဵၼ်သုၶ ပဵၼ်တုၵ်ႉၶ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼၼ်ႉၼႃႇၼေႃႈ။ ႁဝ်းလူဝ်ႇၶဝ်ႈမႃးၼႂ်းသဵတ်ႈၸႃႇတြႃးၼၼ်ႉၼႃႇ။ ဢမ်ႇၸႂ်ႈဝႃႈ ဢၼ်ၸဵပ်းယဝ်ႉၵေႃႈ ၸဵပ်းယဝ်ႉ ၸဵပ်းယဝ်ႉ ဢမ်ႇၸႂ်ႈၼႃႇ။ ဢၼ်ၸဵပ်းယဝ်ႉၼၼ်ႉၼႃႇ မၼ်းပဵၼ်တုၵ်ႉၶ။ ဢၼ်တီႈႁဝ်းယၢမ်ႈၽိုၵ်း ဢဝ်သတိဢွၼ်ႁူဝ်မႃးၼႆႉ တေမီးယူႇ ႁဝ်းတူၺ်းၼႂ်းပိုၼ်း ၼႂ်းၸရၢင်းႁဝ်းၼႆႉ ၵမ်ႈၼမ်တႄႉၵေႃႈ မၼ်းယၢမ်ႈၽိုၵ်း ဢဝ်သတိပထၢၼ်မႃးၼၼ်ႉၼေႃႈ။ ၵမ်းၼႆႉ ႁဝ်းသမ်ႉမႃးပိၼ်ႇဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ယႃႇပေၵႂႃႇမၢတ်ႈမၢႆတွင်းၸဵပ်းၼၼ်ႉ။ ၸဵပ်းၼႆႉ မၢတ်ႈမၢႆ မၼ်းတိုၼ်းၸဵပ်းဢွၵ်ႇႁင်းမၼ်းၼႃႇ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼၼ်ႉၼႃႇ မၼ်းတုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ။ ဢီႈသင်ၸဵပ်းလႃႇ ဢီႈသင် ႁဝ်းသမ်ႉတေမီးလွင်ႈတၢင်းယုမ်ႇၽိတ်းလႄႈ ၵမ်းၼႆႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၵူၼ်ႈၵဝ် ပဵၼ်တွင်ႉၵဝ် ပဵၼ်ၸဵပ်းၵဝ် ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆၶူမ်းတႆႇၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ယႃႇပေၵႂႃႇလပ်းတီႈ ယႃႇပေၵႂႃႇဢဝ်တီႈၽူၼ်မၼ်း ယႃႇပေၵႂႃႇဢဝ်တီႈဢၵျူဝ်းမၼ်းၼၼ်ႉၼႃႇၼေႃႈ။ ၶိုဝ်းဢဝ်တီႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ယွၼ်ႉပိူဝ်ႈသင်ၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ဢၼ်ၼၼ်ႉ ဢၵျွင်းမၼ်း ဢၼ်ၼၼ်ႉ ဢၵျွင်းတုၵ်ႉၶၼႃႇ။ ႁဝ်းလႆႈႁဵတ်းႁိုဝ်လႃႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးတွင်ႉ ဢမ်ႇမီးၵူၼ်ႈ ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးမၼ်းမီး မၼ်းလူဝ်ႇၸဵပ်း မၼ်းလူဝ်ႇၶိုၼ်ႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇသင်ႇမၼ်းလႆႈလူး။ ယႃႇပေၶိုၼ်ႈ ယႃႇပေၵူၼ်ႈ ယႃႇပေမိူၺ်ႈလႄႈ ႁႂ်ႈမၼ်းသင်ႇလႆႈ။ ၵွပ်ႈပိူဝ်ႈမၼ်းသင်ႇလႆႈလႄႈ ၸင်ႇဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉ လွၵ်းလၢႆးတၢင်းႁဝ်းတေဝၢင်း ၸုၼ်ႉတူဝ် ၽႃႈဝၢင်းတူဝ်လႆႈၼၼ်ႉ။ ဢၼ်ၼႆႉ ႁဝ်းယၢမ်ႈၽိုၵ်း ဢၼ်ႁဝ်းႁႃၵမ်ႈၼမ် ယၢမ်ႈၽိုၵ်း ဢဝ်သတိမႃးၼၼ်ႉၵေႃႈ ယႃႇပေၵႂႃႇမၢတ်ႈမၢႆတီႈဝႃႈ ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉ ၸဵပ်းယဝ်ႉ ၸဵပ်းယဝ်ႉ ယႃႇပေၵႂႃႇဝူၼ်ႉၸိူင်ႉၼၼ်။ ဢၼ်မၼ်းၸဵပ်း မၼ်းၵႅၼ်ႇယူႇၼၼ်ႉၼႃႇ မၼ်းပဵၼ်တုၵ်ႉၶ။ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇယူႇၼႆႉ ဢမ်ႇဝႃႈလႆႈ။ ဢမ်ႇၶႂ်ႈၸဵပ်းၵေႃႈၸဵပ်း ဢမ်ႇၶႂ်ႈသႅပ်ႇၵေႃႈသႅပ်ႇ ဢမ်ႇၶႂ်ႈမႆႈၵေႃႈမႆႈ မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတ ဝူၼ်ႉၸိူင်ႉၼႆ။ ၸင်ႇတေႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတၼႃႇ။ ၼႂ်းပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ။ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း မၼ်းသမ်ႉၵူဝ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ ၽိုၵ်းတႃႇတေႁဵၼ်းႁူႉယူႇၸွမ်းတုၵ်ႉၶ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ ယူႇၵပ်းသုၶ ဢမ်ႇတိတ်းသုၶ ၵွပ်ႈပိူဝ်ႈတုၵ်ႉၶၼႆႉ ၶႂ်ႈပၢႆႈသိုဝ်ႈၵေႃႈပၢႆႈ ဢမ်ႇပူၼ်ႉလႆႈ။ ပေႃးဢမ်ႇပူၼ်ႉလႆႈၼႆ ႁဝ်းတေလႆႈႁဵတ်းႁိုဝ်ၼႆ တေလႆႈႁဵၼ်းႁူႉယူႇၸွမ်းမၼ်းဝႃႈ။ ပေႃးႁဵၼ်းႁူႉယူႇၸွမ်းမၼ်းလႆႈယဝ်ႉ မိူၼ်ၼင်ႇၼမ်ႉလႄႈၼမ်ႉမၼ်းဝႃႈ မၼ်းတိတ်းၵၼ်။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၼၼ်ႉၼႃႇ မၼ်းတိတ်းၵၼ်လႆႈ။ ၵွပ်ႈပိူဝ်ႈၼၼ် ႁဝ်းမေႃပွႆႇၽႃႈဝၢင်း တိတ်းသုၵ်ႉ ၵူဝ်တုၵ်ႉၶၼၼ်ႉ ပွင်ႇဝႃႈႁိုဝ် ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ဝေႇတၼႃႇၼၼ်ႉၼႆႉၵေႃႈ ပဵၼ်ဢၼတ်ႉတဝႃႈ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ယုၵ်ႈဝႃႈ ယုၵ်ႈထၢတ်ႈဝႃႈၼၼ်ႉ။ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်သင် ပဵၼ်ၼၢမ်ႇထၢတ်ႈဝႃႈ။ မၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်သင် ပဵၼ်ဝေႇတၼႃႇထၢတ်ႈဝႃႈ။ ဢၼ်မေႃပွႆႇၽႃႈဝၢင်းလႆႈသဵင်ႈသဵင်ႈၼၼ်ႉ ပဵၼ်သင် ပဵၼ်ထမ်ႇမထၢတ်ႈဝႃႈ။ ပွင်ႇဝႃႈပဵၼ်ထၢတ်ႈတြႃးၼၼ်ႉၼႃႇ ဢၼ်ႁဝ်းမႃးႁဵတ်းတြႃးၼၼ်ႉ။ မၼ်းယူႇၶၢမ်ႇပဵၼ်ႁိုဝ်လႃႇ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဝႃႈ မၼ်းဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း ဢမ်ႇၸႂ်ႈဝႃႈ ဢၼ်ၸဵပ်းၼၼ်ႉ တူၺ်းလီလီ ဢမ်ႇၸႂ်ႈဝႃႈၸဵပ်းဢၼ်လဵဝ် ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼႃႇ။ ဢမ်ႇၸႂ်ႈဝႃႈၸဵပ်းၼႆႉ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း ဢမ်ႇၸႂ်ႈ။ မၼ်းပဵၼ်ပဵၼ်လူႉလူႉ သိုပ်ႇသိုပ်ႇလူႉလူႉ တိၵ်းတိၵ်းၵၼ်ၼၼ်ႉ ပေႃးတူၺ်းလီလီ ၼၼ်ႉၼႃႇ ပဵၼ်သၽႃႇဝၶွင်ယုၵ်ႈထၢတ်ႈဝႃႈၼၼ်ႉ။ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ မၼ်းပဵၼ်ႁႃ ပဵၼ်ၼၢမ်ႇထၢတ်ႈဝႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်းဝႃႈၼၼ်ႉ။ ၶိုဝ်းႁဝ်းဝူၼ်ႉဝႃႈ ဢေႃႈ ၼႆႉပဵၼ်ထၢတ်ႈလူမ်း ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉယူႇၼၼ်ႉ ဢၼ်ၵတ်းယူႇၼၼ်ႉၼႆႉ ပဵၼ်သင် ပဵၼ်တေႇၸေႃးထၢတ်ႈဝႃႈၼၼ်ႉ ထၢတ်ႈၾႆး ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼ်ၼၵ်းၶႅင် ဢူၼ်ႈဢွၼ်ႇယူႇၼၼ်ႉ ပဵၼ်သင် ပဵၼ်ပထဝီႇထၢတ်ႈ ထၢတ်ႈလိၼ်ဝႃႈၼၼ်ႉ ဢမ်ႇၸႂ်ႈၵဝ်ဝႃႈ ပဵၼ်ဢၼတ်ႉတဝႃႈ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်သင် ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉဝႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတဝႃႈ။ ၶိုဝ်းႁဝ်းဝူၼ်ႉဝၢင်းၸိူင်ႉၼႆ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼႆႉ ၵဝ်ၼႆႉမၼ်းမီး။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်သင် ပဵၼ်ဝေႇတၼႃႇထၢတ်ႈဝႃႈ ယုၵ်ႈထၢတ်ႈ ဝိၺ်ႇၺၢၼ်ႇထၢတ်ႈ ဝေႇတၼႃႇထၢတ်ႈဝႃႈ။ ဢၼ်ဝႃႈၵဝ်ၸဵပ်း ၸဵပ်းၵဝ်ၼႆႉ ဢမ်ႇမီးဝႃႈ။ ထမ်ႇမထၢတ်ႈၼၼ်ႉလူးၼႆႉ ပဵၼ်ႁိုဝ်ၼႆႉ ပေႃးမၼ်းမႃးတီႈတူဝ် ဢေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ ဢမ်ႇၸႂ်ႈၶႃၵဝ်လူး ဢၼတ်ႉတ။ ဢမ်ႇၸႂ်ႈဢႅဝ်ၵဝ်လူး ဢၼတ်ႉတ။ မၼ်းတေမီးၼႃႇၼေႃႈ ပေႃးၼင်ႈၵႂႃႇ ၵိလေႇသႃႇဢတ်ႉတၼၼ်ႉ တူဝ်သမုတယသဵတ်ႈၸႃႇ သမ်ႉဝႃႈ ပဵၼ်ဢႅဝ်မိူဝ်ႈၼၼ်ႉ ပဵၼ်ၵူၼ်ႈမိူဝ်ႈၼၼ်ႉ ၶႃမိူဝ်ႈၼၼ်ႉ တူဝ်မိူဝ်ႈၼၼ်ႉ။ ပေႃးႁဝ်းၸွမ်းမၼ်းတိၵ်းတိၵ်း ဢဝ်ၸႂ်မၼ်းဝႃႈၼႆၵေႃႈ ပဵၼ်ႁူဝ်ၵဝ်တႄႉ ၶႃၵဝ်တႄႉ မိုဝ်းၵဝ်တႄႉ တူဝ်ၵဝ်တႄႉ တွင်ႉၵဝ်တႄႉ မိတ်ႉသႃႇတိတ်ႉထိၵိူတ်ႇယဝ်ႉၼႃႇ။ တၢင်းႁၼ်ၽိတ်းဢၼ်ဝႃႈၼၼ်ႉ ႁၼ်ၽိတ်းယဝ်ႉဢႃႈ။ ပေႃးႁၼ်ၽိတ်းယဝ်ႉၵေႃႈ ဝူၼ်ႉၽိတ်းယဝ်ႉၵမ်းၼႆႉ။ ပေႃးၼၼ်ၵေႃႈ ၽိုၼ်ႉပၼ်ၼႄ ၼိုင်ပၼ်ၼႄ ၶၢႆႉပၼ်ၼႄ ယၢႆႈၼႄ ပိုတ်ႇတႃမိုၼ်းတႃၼႄ မွင်းၶိင်ႇမွင်းၶၢဝ်းမွင်းယၢမ်း။ ပေႃးတၢင်းႁၼ်ၽိတ်းပေႃႇၵေႃႈ တၢင်းဝူၼ်ႉၽိတ်းၵေႃႈပေႃႇ ၵိူတ်ႇၶိုၼ်ႈမႃးၵမ်းလဵဝ်။ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ၽိတ်းၼၼ်ႉၼႆ ႁဝ်းတေဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ။ လွင်ႈတၢင်းႁၼ်မၢၼ်ႇမႅၼ်ႈပဵၼ်သင် ပဵၼ်သမ်ႇမႃႇတိတ်ႉထိ။ တၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈၼၼ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉဢႃႈ ၶၼ်ႇထႃႇႁႃႈပိူင်ၼႆႉ ၵဝ်လူႇပၼ်ၽြႃး တြႃး သင်ႇၶႃႇယဝ်ႉ။ မၼ်းၸႂ်ႈၶွင်ၵဝ် ယႃႇၼႄၸိူဝ်းလွင်ႈဢႃႈဝႃႈ ၽႂ်ၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းလႃႈ ဝႆႉၸႂ်ၸိူင်ႉၼႆ ႁႃႈထၢတ်ႈထၼ်ႇႁႃႇၼႃႇ။ ဢၼ်ႁဝ်းမေႃၸုၼ်ႉၽႃႈဝၢင်းၸိူင်ႉၼႆၼႆႉ ႁွင်ႉပဵၼ်ႁႃ ပဵၼ်ထမ်ႇမထၢတ်ႈဝႃႈ ပဵၼ်ထၢတ်ႈတြႃးဝႃႈ ၶွင်ပိူၼ်ႈၼၼ်ႉလႄႈ ဢၼ်ႁဝ်းမႃးႁႃတြႃးလူးၼေႃႈ။ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ် တြႃးၼႆႉပဵၼ်သင် ဢၼ်လႂ်သမ်ႉပဵၼ်တြႃး ဢၼတ်ႉတၼႆႉသမ်ႉပွင်ႇဝႃႈသင် ဢၼ်လႂ်သမ်ႉပဵၼ်ဢၼတ်ႉတ ဢၼ်ဝႃႈၼၼ်ႉ။ ပေႃးႁဝ်းၼင်ႈၵႂႃႇ ၵမ်းၵႂႃႇဝူၼ်ႉလွင်ႈပိူၼ်ႈဝႃႈ ဢၼ်ၼၼ်ႉမၼ်းတိုၵ်ႉပဵၼ်ဢတ်ႉတၼွၵ်ႈဝႃႈၼၼ်ႉ။ ဢဝ်လွင်ႈပိူၼ်ႈမႃးဝူၼ်ႉၵႂႃႇဝူၼ်ႉမႃးၼၼ်ႉ ၵမ်းၵႂႃႇဝူၼ်ႉလွင်ႈၶဝ်ဢႃႈ မၼ်းတိုၵ်ႉပဵၼ်ဢတ်ႉတၼွၵ်ႈဝႃႈၼၼ်ႉ။ ႁဵတ်းၵႂႃႇႁဵတ်းမႃး သမ်ႉမႃးဝူၼ်ႉလွင်ႈႁဝ်းဢႃႈ ၸုမ်းႁဝ်းၼၼ်ႉၼႃႇၼေႃႈ ၸုမ်းပိူၼ်ႈ ၸုမ်းၶဝ် ၸုမ်းႁဝ်းၼၼ်ႉၼႃႇ တိုၵ်ႉပဵၼ်ဢတ်ႉတၼွၵ်ႈဝႃႈၼၼ်ႉ။ ႁဵတ်းၵႂႃႇႁဵတ်းမႃး ပေႃးမၼ်းၸဵပ်းမႃးၼႆ သမ်ႉမႃးဝူၼ်ႉၵဝ်ဢႃႈ ၵမ်းၼႆႉ ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၶိုၼ်ႈ ပဵၼ်တွင်ႉၵဝ်ၵႅၼ်ႇ ၸႂ်ၵဝ်တီႈၶၢတ်ႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ၵွပ်ႈပိူဝ်ႈၵဝ်ပီး ၵွပ်ႈပိူဝ်ႈၵဝ်ယွမ် ၵွပ်ႈပိူဝ်ႈၵဝ်လမ် ၵွပ်ႈပိူဝ်ႈၵဝ်ၶၢဝ် ၵွပ်ႈပိူဝ်ႈၵဝ်ဢသၢၵ်ႈလဵၵ်ႉ ၵွပ်ႈပိူဝ်ႈၵဝ်ဢသၢၵ်ႈၵႄႇ ၵွပ်ႈပိူဝ်ႈၵဝ်ပဵၼ်ၵူၼ်းႁိူၼ်း ၵွပ်ႈပိူဝ်ႈၵဝ်ပဵၼ်ၽူႈယိင်း ၵွပ်ႈပိူဝ်ႈၵဝ်ပဵၼ်ၽူႈၸၢႆး ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ် ၵွပ်ႈပိူဝ်ႈၵဝ်ပဵၼ်မုၼ်ၸဝ်ႈ ၵွပ်ႈပိူဝ်ႈၵဝ်ပဵၼ်ၸဝ်ႈသၢင်ႇ ၵေႃႉလႂ်ၵေႃႈဝႃႈ ၵေႃႉၼၼ်ႉၸဵပ်းၼင်ႇၵဝ်ႇ။ တီႈတႄႉမၼ်းၸႂ်ႈၸဵပ်းမိူၼ်ၵၼ်သဵင်ႈသဵင်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းတေမီးလွင်ႈတၢင်းယိူၼ်ႉၼႃႇ ယိူၼ်ႉလႆႈၵၼ်ၼၼ်ႉၵူၺ်း။ ဢၼ်ၼႆႉၵွပ်ႈပိူဝ်ႈ ပဵၼ်ၼၼ်ၼႃႇ။ တႄႉၸွင်ႇဝႃႈ ပေႃးမၼ်းႁၼ်ၵဝ်ၼႆႉ မၼ်းဢမ်ႇႁၼ်ပိူၼ်ႈယဝ်ႉဢႃႈ၊ ပိူၼ်ႈၼႆႉႁၢႆၵႂႃႇမူတ်းဢႃႈ။ ၵွပ်ႈပိူဝ်ႈမၼ်းၵဝ်ၼႆႉ မၼ်းမီးၶႃၵဝ် ဢႅဝ်ၵဝ်ၼႃႇ၊ မၼ်းဢမ်ႇၸၢင်ႈၵႂႃႇတၢင်းလႂ်ဢႃႈ။ ၸွင်ႇဝႃႈ လၢႆးတႃႇတေႁဵတ်းႁႂ်ႈႁဝ်းၸႂ်ၼိမ်လႆႈၼႆႉ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆႉ ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆႉၼႆႉ မၼ်းၸင်ႇတေၼိမ်လႆႈ။ ပေႃးမၼ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶၼႆႉ ၵႂႃႇတိၵ်းတိၵ်းဢႃႈ။ ၵိလေႇသႃႇၼႆႉ မၼ်းၼမ်ၼႃႇလူး ပေႃးၼမ်ၼမ် မီးပဵၼ် 1500 ၼႃႇ။ ပေႃးဢဝ်ယွင်ႈယွင်ႈငၢႆႈငၢႆႈတႄႉၵေႃႈ ဢတ်ႉတၵူၺ်းၼင်ႇၵဝ်ႇ၊ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ သွင်တူဝ်ၵူၺ်း။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်ဢတ်ႉတၼၼ်ႉၼႃႇ၊ လူဝ်ႇဢဝ်ဢတ်ႉတဢွၵ်ႇၼၼ်ႉၼႃႇ။ ဢၼ်ႁဝ်းယုမ်ႇၽိတ်းဝႃႈ ပဵၼ်ၶႃၵဝ် ပဵၼ်ဢႅဝ်ၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ဢၼ်ၼႆႉ လူဝ်ႇႁတ်းဢဝ်ဢွၵ်ႇ။ ဢၼ်တၢင်းၼွၵ်ႈတႄႉ မၼ်းၵႃႈႁိုဝ် လၢႆးမၼ်းၼၼ်ႉ ပေႃးမၼ်းႁၼ်ၵဝ်မႃးတႄႉ တၢင်းၼွၵ်ႈမၼ်းတေႁၢႆၵႂႃႇ။ ပေႃးဝႃႈမၼ်းယင်းတိုၵ်ႉၸႂ်ၽူင်ႉၸႂ်ပိဝ်ယူႇၼႆ ပွင်ႇမၼ်းတိုၵ်ႉႁၼ်ပိူၼ်ႈယူႇၼၼ်ႉ ပႆႇႁၼ်ၵဝ်တိူဝ်ႉ။ ၸွင်ႇဝႃႈ လူဝ်ႇႁၼ်ၵဝ်ၼၼ်ႉၼႃႇ၊ ၵိလေႇသႃႇ ႁူဝ်သိုၵ်းလူင်မၼ်းၼႆႉ ပဵၼ်ၵဝ်ဢွၼ်တၢင်းၼၼ်ႉၼႃႇ၊ ဢတ်ႉတတိတ်ႉထိတူဝ်ၼၼ်ႉၼႃႇ၊ ဢတ်ႉတဝႃႈပဵၼ်ၵဝ်ၼၼ်ႉၼႃႇ။ မႃႇၼသမ်ႉ ဢတ်ႉတ လေႃးၽ မႃႇၼ သၢမ်တူဝ်ၼႆႉ တီႈမၼ်းႁဵတ်းၵၢၼ်။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်ၼၼ်ႉၼႃႇ၊ မႃႇၼဝႃႈမီးၵဝ် ၵဝ်မီးၼႃႇ၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ဢၼ်မီးၵဝ် ၵဝ်မီးၼႆႉ သၢမ်တူဝ်ၼႆႉ မၼ်းႁဵတ်းၵၢၼ်ယူႇတိၵ်းတိၵ်း။ ၼင်ႇလႄႈ ႁဝ်းတေဢမ်ႇမီးဢတ်ႉတ ၼင်ႇလႄႈ တေဢမ်ႇပဵၼ်ၵဝ်ၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇႁတ်းၼၼ်ႉၼႃႇ။ လၢႆးဢၼ်တႃႇတေႁၼ်ၸႅင်ႈလႅင်းလႆႈလီလီၼၼ်ႉ ႁဝ်းဝူၼ်ႉဢၼတ်ႉတၼၼ်ႉၼႆၵေႃႈ မၼ်းၸဵပ်းၵူၼ်ႈၶိုၼ်ႈမႃးၵေႃႈ ႁဝ်းယႃႇပေဢဝ်ၸႂ်ႁဝ်းဝႃႈ ယႃႇပေၸွမ်းၸႂ်မၼ်းၼႃႇ၊ ႁဝ်းၸွမ်းမၼ်းမႃးႁိုင်ယဝ်ႉဢႃႈ။ မၼ်းၸႂ်ႈဝႃႈ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇၼႄႇ၊ ယႃႇပေၶဵင်ႈၼႃႇလႄႈ ယႃႇပေယၢၼ်းၼႃႇလႄႈ၊ မၼ်းၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ပေႃးမၼ်းၸဵပ်းၵူၼ်ႈမႃးၵေႃႈ ၽိုၼ်ႉပၼ်ၼႆ ဢမ်ႇၸႂ်ႈ၊ ဢၼ်ၼၼ်ႉၽိတ်းဢႃႈ။ ၵူၼ်းႁဝ်းတႄႉ မၼ်းမီးဢဝ်ဢထိထၢၼ်ႇ၊ ၽြႃးပဵၼ်ၸဝ်ႈႁဝ်း ယင်းမီးဢထိထၢၼ်ႇၼပႃႇရမီႇလူး၊ ဝီႇရိယပႃႇရမီႇလူး။ တေႃႈၼင်ႇ လုၺ်းၼမ်ႉၼႂ်းၶၢဝ်းတၢင်း 7 ဝၼ်းၼႆႉ ယင်းဢမ်ႇၵိုတ်းၼႆႉ ပိူဝ်ႈပဵၼ်ၸၢတ်ႈၼေႃႇလွင်းၸဝ်ႈ မႁႃႇသၼၵၼၼ်ႉ။ ဢၼ်ၼႆႉ ႁဝ်းယင်းဢမ်ႇတၼ်းၼၼ်ႉ ႁဝ်းၼင်ႈတြႃး 2 ၼႃႇရီႇၵူၺ်းၼႆႉ ႁဝ်းလူဝ်ႇမီးယူႇဢႃႈ ဢထိထၢၼ်ႇၼႆႉ။ မိူဝ်ႈၽြႃးပဵၼ်ၸဝ်ႈ တေပဵၼ်ၽြႃးၼႆႉၵေႃႈ ၼင်ႈၶၢဝ်းတၢင်း မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈၼႃႇ တေႃႇထိုင်မိူင်းလႅင်းလူး ၼႂ်းၶၢဝ်းတၢင်း 12 ၸူဝ်ႈမူင်းၼင်ႇၵဝ်ႇ။ ယၢမ်းသမ်ႉသူၺ်ႇဝိမုတ်ႉတိ ထႅင်ႈတီႈလႂ် ၸဵတ်းတီႈ ၸဵတ်းတီႈၼႆႉ 7 ဝၼ်း 7 ဝၼ်းၼႆႉ ႁဝ်းသမ်ႉဢဝ်လွင်ႈၼၼ်ႉမႃးႁဵတ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေဝူၼ်ႉၸိူင်ႉၼၼ် ၼႂ်းၶၢဝ်းတၢင်းဢၼ်ႁဝ်းဢထိထၢၼ်ႇၼႆႉ ဢထိထၢၼ်ႇၼပႃႇရမီႇၼင်ႇၵဝ်ႇ ဢၼ်ႁဝ်းၼင်ႈတြႃးၼႂ်းၶၢဝ်းတၢင်း 2 ၼႃႇရီႇၼႆႉၵေႃႈ ယႃႇပေၸွမ်းဢူၵ်းၸွမ်းၸႂ်ႁဝ်းပူၼ်ႉ ႁဝ်းလူဝ်ႇမႃးၶတ်းမၼ်းၼေႃႈ။ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းဢမ်ႇၶတ်းပေႉမၼ်းလႆႈၼႆ ႁဝ်းၸွမ်းၸႂ်မၼ်းတိၵ်းတိၵ်းဢႃႈ။ ၵူၼ်းႁဝ်းၼႆႉ ၶႂ်ႈမူၼ်ႈ ၶႂ်ႈပျေႃႇ ၶႂ်ႈသိူဝ်းၵူၺ်းလူး။ ၵူၺ်းၵႃႈ မၼ်းၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ တေပၢႆႈပူၼ်ႉမၼ်းၼႆ။ ၵူၺ်းၵႃႈ ပၢႆႈၸိူဝ်ႉၵေႃႈ မၼ်းဢမ်ႇပူၼ်ႉၼႃႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ႁဝ်းတေဢမ်ႇမေႃဝႆႉဝၢင်းၸႂ်မႃးၼႆ တၢင်းၵႂႃႇႁဝ်းၼႆႉ တေလူင်းတၢင်းတႂ်ႈ မၼ်းတေဢမ်ႇဢွၼ်ႁဝ်းပူၼ်ႉ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇပွၵ်ႈၶိုၼ်းတၢင်းလင် ႁဝ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈၼၼ်ႉၼႆၵေႃႈ ဢဝ်ၶေႃႈတြႃး ဢၼတ်ႉတ ဢဝ်သႂ်ႇဢူၵ်းသႂ်ႇၸႂ်။ လွင်ႈၸဵပ်းၵေႃႈပဵၼ်ၸဵပ်းၵူၺ်း မၼ်းပဵၼ်ၵၢၼ်ၸဵပ်း ႁဝ်းယႃႇပေၵႂႃႇဝူၼ်ႉၸွမ်းၸဵပ်းၼၼ်ႉၼႃႇ။ တွၼ်ႈႁဝ်းတေဝူၼ်ႉၼၼ်ႉၵေႃႈ မၼ်းၸဵပ်း ဢၼ်ၸဵပ်းၼၼ်ႉ မၼ်းပဵၼ်တၢင်းတႂ်ႈ ဢၼ်သူင်ႇမႃးတီႈၸဵပ်းၼၼ်ႉ မၼ်းပဵၼ်ၸႂ်ႁူႉၸဵပ်း ႁႂ်ႈဝၢင်းတီႈၸႂ်ႁူႉၼၼ်ႉၼႃႇ ဝၢင်းတီႈဢၼ်ၸႂ်ႁူႉ ထၢတ်ႈႁူႉၼၼ်ႉၼႃႇ မၼ်းႁူႉမႃးတီႈလႂ်ၵေႃႈ ဝၢင်းတီႈၼၼ်ႈၼႃႇ။ ၵိလေႇသႃႇၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၶႃတီႈမိုဝ်း ဢမ်ႇၸႂ်ႈလူဝ်ႇၵႂႃႇမၢတ်ႈတီႈဢၼ်မၼ်းၸဵပ်းၼၼ်ႉ ဢမ်ႇၸႂ်ႈ။ ဢၼ်မၼ်းၸဵပ်းၵေႃႈ ပဵၼ်ၵၢၼ်ၸဵပ်းၼႆႉ ဢၼ်မၼ်းၸဵပ်း ပေႃးၵိူတ်ႇၶိုၼ်ႈပဵၼ်မႃး ဢၼ်ႁူႉၸဵပ်းၼၼ်ႉ မၼ်းပဵၼ်တုၵ်ႉၶ။ ဢၼ်မၼ်းၸဵပ်းယူႇမိူဝ်ႈလဵဝ်ၼႆႉ ၶၢၼ်ၸႂ်ၼႃႇ တုၵ်ႉၶၼႃႇ။ ဢၼ်ႁူႉၸၵ်းၶၢၼ်ၸႂ် တုၵ်ႉၶၼႃႇၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတၼႆႉ လူဝ်ႇဢဝ်ၼႆႉၵူၺ်း။ ဢမ်ႇၸႂ်ႈၵႂႃႇၸွမ်းမၢတ်ႈလႄႈ ႁႂ်ႈၸဵပ်းႁၢႆ ဢမ်ႇၸႂ်ႈ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈဢဝ်သင်ႁဵတ်းတြႃးၼင်ႇၵဝ်ႇ။ တေဢဝ်သင်ႁဵတ်းတြႃးၼႃႇ။ ၵမ်းပေႃးဢမ်ႇၸဵပ်းၵေႃႈ ငဝ်လပ်းပႆၼွၼ်းၼႆၵူၺ်းၼႃႇ။ ပေႃးဢဝ်ၸႂ်ဝူဝ်းၼႃႇၼႆၵေႃႈ သမႃႇထိၶဝ်ႈၼၼ်ႉၼႃႇ။ ပေႃးဢဝ်သမႃႇထိႁႅင်းၵေႃႈ မိူၼ်ဝူဝ်းၼၼ်ႉၼႃႇ။ ပေႃးဢဝ်သတိႁႅင်းၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ပေႃးဢဝ်သတိႁႅင်းၼႆၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းဢႃႈ။ ၸဝ်ႈမၼ်းတေလၢတ်ႈၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ဝူဝ်းတေၵႂႃႇတၢင်းလႂ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းထုၵ်ႇလီၵျၢင်ႉတိုဝ်းၵမ်ၵႂႃႇၼႆႉ တေလႆႈဢဝ်ပိင်ႇၺႃႇဢွၼ်ႁူဝ် ပဵၼ်ၼင်ႇၵူၼ်းႁေႃႈလေႃႉမၼ်းၼႃႇ။ ႁဝ်းလူဝ်ႇလႆႈမီးတၢင်းယိူင်းဢၢၼ်းၼႃႇ မိူၼ်ၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ တေလႆႈထိင်းဝူဝ်းလီလီ ယႃႇပေပွႆႇဝူဝ်းၵႂႃႇၵႃႈဝႃႈၵႃႈပဵၼ်ၼႃႇ။ တူၺ်းလႄႈ မိူၼ်ၵူၼ်းႁေႃႈလေႃႉဝူဝ်းၼၼ်ႉ ၼိုင်ႈ မိုဝ်းၶွၼ်ၼိုင်ႈ တေလႆႈၸၼ်ၸိူၵ်ႈ၊ သွင်မႃးၼႆႉ မိုဝ်းၶွၼ်ၼိုင်ႈ တေလႆႈယပ်ႉၶွၼ်ႉ။ ပေႃးတေလဵဝ်ႉသၢႆႉၼႆၵေႃႈ တေလႆႈတိုတ်ႉဢႃႈ။ တိုတ်ႉမႃးတၢင်းသၢႆႉ ဢဝ်ၶွၼ်ႉၽတ်ႉတၢင်းၶႂႃ၊ ပေႃးတေလဵဝ်ႉၶႂႃၵေႃႈ တိုတ်ႉမႃးတၢင်းၶႂႃ ဢဝ်ၶွၼ်ႉၽတ်ႉတၢင်းသၢႆႉဢႃႈ။ ပေႃးတေၵႂႃႇသိုဝ်ႈသိုဝ်ႈၼႆၵေႃႈ တေလႆႈတိုတ်ႉသိုဝ်ႈသိုဝ်ႈလႄႈ ၽတ်ႉတင်းသွင်ၽၢႆႇဢႃႈ မၼ်းတေလႆႈၵႂႃႇသိုဝ်ႈသိုဝ်ႈ။ မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးဢမ်ႇထိင်းၸိူင်ႉၼၼ် ဢမ်ႇလႆႈၼႃႇ။ ဝူဝ်းၼႆႉ ပေႃးဢဝ်ၸႂ်ဝူဝ်းဝႃႈ ဢမ်ႇလႆႈ၊ ပေႃးႁၼ်ၼမ်ႉ ၶႂ်ႈၵိၼ်ၼမ်ႉ၊ ႁၼ်ၵေႃႉႁၼ်ၵူႈ ၶႅၼ်းႁၢႆႉဢႃႈ၊ မၼ်းဢမ်ႇၶႂ်ႈၵႂႃႇလႆႈဢႃႈ။ မၢၵ်ႇလေႃႉၵေႃႈ မိူၼ်ၼၼ်၊ ဝူဝ်းၵေႃႈ မိူၼ်ၼၼ်၊ တေလႆႈဝႆႉၸႂ် မိူၼ်ၵူၼ်းႁေႃႈမၼ်းဝႃႈ။ ၽြႃးပဵၼ်ၸဝ်ႈဝႃႈၼၼ်။ မီးယေႃးၼိသေႃးမၼသိၵႃႇရ လႆႈဝႆႉၸႂ် မိူၼ်ၼင်ႇၵူၼ်းႁေႃႈမၼ်းၼႆၼႃႇ။ ယဝ်ႉၵေႃႈ တႃႇတေၵႂႃႇၶၢဝ်းတၢင်းၼၼ်ႉၼႆၵေႃႈ မၼ်းလူဝ်ႇႁၢင်ႈႁႅၼ်းဝႃႈ မၼ်းလူဝ်ႇမီးဝႃႈ ဢထိထၢၼ်ႇၼၼ်ႉဝႃႈၼၼ်။ မိူၼ်ႁဝ်းၼင်ႈတြႃး ၶၢဝ်းတၢင်း 2 ၸူဝ်ႈမူင်းၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ ၼႂ်းၵၢင်ၵႄႈသဵၼ်ႈတၢင်း ဢၼ်ႁဝ်းသိုပ်ႇၶၢဝ်းတၢင်းၵႂႃႇၼၼ်ႉ မၼ်းၶႂ်ႈမႃးလွင်ႈသေႃးလွင်ႈၸၢမ်းၼႆၵေႃႈ ႁဝ်းယႃႇပေထွမ်ႇမၼ်းၵႂႃႇတိၵ်းတိၵ်း။ မၢင်ပွၵ်ႈ မၼ်းၸၢင်ႈမႃးယႃႉမႃးၵဝ်းႁဝ်း။ ၵူၺ်းၵႃႈ ဢၼ်လမ်ႇလွင်ႈ ဢၼတ်ႉတ မၢင်ပွၵ်ႈ ႁဝ်းဢမ်ႇယွမ်းႁပ်ႉလႆႈ ဢၼတ်ႉတသေတႃႉၼႆၵေႃႈ ႁဝ်းယႃႇပေၽိုၼ်ႉၼၼ်ႉၼႃႇ ပိူင်လူင်။ ပွင်ႇဝႃႈ မၼ်းႁပ်ႉၵႂႃႇလူၺ်ႈ ဢေႃႇတူဝ်ႇမႅတ်ႉတိၵ်ႉ ႁပ်ႉၵႂႃႇလူၺ်ႈႁင်းမၼ်းၵမ်းလဵဝ်ဢႃႈ။ ပေႃးႁဝ်းၽိုၼ်ႉႁဝ်းၼိုင် ႁဝ်းသမ်ႉဝႃႈ ဢၼတ်ႉတ လူး မၼ်းၽိတ်းယဝ်ႉ ႁဝ်းၽိုၼ်ႉၼႆ ဢမ်ႇၸႂ်ႈယဝ်ႉဢႃႈ။ တၢင်းလၢတ်ႈလႄႈ တၢင်းႁဵတ်း မၼ်းဢမ်ႇမိူၼ်ၵၼ်ယဝ်ႉၼႃႇ။ ႁဝ်းတေလၢတ်ႈဝႃႈ ပဵၼ်ဢၼတ်ႉတ တၢင်းႁဵတ်းသမ်ႉ ပဵၼ်ဢတ်ႉတၼႃႇ ပဵၼ်ၶႃၵဝ်ၼႃႇၼၼ်ႉ။ ၸင်ႇဝႃႈ တၢင်းဝူၼ်ႉႁဝ်း ဢမ်ႇပဵၼ်ဢၼတ်ႉတလႆႈသေတႃႉၼႆၵေႃႈ တၢင်းႁဵတ်းႁဝ်းၼၼ်ႉ ႁႂ်ႈမၼ်းပဵၼ်ဢၼတ်ႉတလႆႈ။ ၸင်ႇဝႃႈ ဢထိထၢၼ်ႇၼႆႉ လမ်ႇလွင်ႈလိူဝ်ပိူၼ်ႈ။ ႁဝ်းၵေႃႈ ႁဵတ်းၸၢင်ႈတိုဝ်းၵမ်ၵႂႃႇလွႆးလွႆး၊ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ႁဵတ်းၵၢၼ်လီၵၢၼ်မျၢတ်ႈၼႆႉ ႁတ်းႁတ်း ယႃႇပေၵူဝ်။ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းပႆႇထိုင်တိူဝ်ႉၵေႃႈ ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း ႁၼ်ၼႆ ဝူၼ်ႉ ဝူၼ်ႉႁႂ်ႈႁၼ်ၼႆ ၼမ်ၵႃႈလီၵႃႈၼၼ်ႉ။ ပေႃးမိူဝ်ႈလႂ်လႄႈ ဝူၼ်ႉယဝ်ႉ ဢမ်ႇႁၼ်ၼႆၵေႃႈ ၵမ်းပဵၼ်ၵႂႃႇမဵဝ်းၼိုင်ႈဢႃႈ ပိူင်ၼိုင်ႈဢႃႈ။ ႁၼ်ယူႇသမ်ႉ ဢမ်ႇဝူၼ်ႉၼႆၵေႃႈ မၼ်းၶႂ်ႈၵၢၼ်ႉပႅတ်ႈဢႃႈ ဢမ်ႇလႆႈ။ ဝူၼ်ႉယူႇဢမ်ႇႁၼ်ၵေႃႈ သတိႁႅင်းၼႃႇ၊ ႁၼ်ယူႇဢမ်ႇဝူၼ်ႉၼႆၵေႃႈ သမႃႇထိႁႅင်းၼႃႇ။ ၵႃႈၼႆႉ တိုၼ်းႁၼ် တိုၼ်းဝူၼ်ႉ တိုၼ်းဝူၼ်ႉ တိုၼ်းႁၼ် ၽဵင်ႇပဵင်းၵၼ်ၼႆႉ ပိူၼ်ႈႁွင်ႉဝႃႈ ပိင်ႇၺႃႇ။ ပေႃးႁဵတ်းၸိူင်ႉၼၼ်ၼႆႉ မိူၼ်ၼင်ႇၵူၼ်းထိင်းဝူဝ်းၼႆႉၵေႃႈ ႁွတ်ႈၸွတ်ႇထိုင်တၢင်းယိူင်းဢၢၼ်း တီႈလႂ်တီႈၼိုင်ႈၵေႃႈထိုင်ဢႃႈ။ မၼ်းတိုၼ်းထိုင်ဢႃႈ၊ မၼ်းတေဢမ်ႇၶၢင်ႉၶွင်ၶမ်ဝႆႉတီႈလႂ်ဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈႁဝ်းဝႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ႁၼ်သင်လႃႇ၊ ႁၼ်တုၵ်ႉၶ။ ထမ်းၸႂ်ႁဝ်းပေႃးႁူႉ ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶတီႈမၼ်းပေႃႇတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ တုၵ်ႉၶမၼ်းပေႃႇတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မၼ်းပေႃႇတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႄႉ ထမ်းမီးႁၼ် ထမ်းၸႂ်ႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတသၽေႃးလႆႈၼႃႇ။